မလဵတ်ႈၽၼ်းၶဝ် မႂ်ႇသုင်ၶႃႈ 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 မႃးယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈ မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ မုၼ်တႃႇၸႂ်ႉ ႁႂ်ႈလႆႈ မၢၵ်ႈမီးဝႆးဝႆးၼႃႇ။ မၢႆၸၢၵ်ႈလၢတ်ႈၵေႃႈ ပေႃးပဵၼ် ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ မၢႆၽူင်း ၼမ်ႇပၢတ်ႈၽူင်း မၢႆၽူင်း ၽူင်းၼမ်ႇပၢတ်ႈၼႃႇ ပေႃးၵႂၢမ်းမၢၼ်ႈ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ เบอร์โทรศัพท์ เบอร์โทรศัพท์။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ။ ပေႃးႁဝ်းသိုဝ်ႉၸၢၵ်ႈလၢတ်ႈၵေႃႈ မၼ်းၵေႃႈလူဝ်ႇမီးၼမ်ႇပၢတ်ႈမၼ်းၼႃႇ။ ပေႃးဢမ်ႇမီးၼမ်ႇပၢတ်ႈမၼ်းၵေႃႈ ထူဝ်းဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ လူဝ်ႇမီးမၢႆဢၼ်ၶႅမ်ႉၶႅမ်ႉ မႃးၸႂ်ႉတိုဝ်း ႁႂ်ႈၸွႆႈႁဝ်း ႁႂ်ႈၵိူတ်ႇၽွၼ်းလီ ႁႂ်ႈၵိုင်ႇတၢင်ႁဝ်းသဵင်ႈငိုၼ်း ထူဝ်းၵေႃႈလႆႈ တူၺ်းၵေႃႈလႆႈ လဵၼ်ႈၵေႃႈလႆႈ ၸႂ်ႉၵေႃႈမီးၽွၼ်းလီ ၸႂ်ႉၵေႃႈမီးၽွၼ်းလီ။ မိူဝ်ႈၼႆႉ တေဢဝ်တူဝ်ၼပ်ႉ 369 246 156 549 789 456 ၸိူဝ်းၼႆႉမႃးပၼ် ပဵၼ်တူဝ်ၶႅမ်ႉလၢႆလၢႆၶႃႈၼေႃႈ။ ပေႃးဝႃႈ ဢထိပ်ႉပႄႇ ပွင်ႇဝႃႈႁိုဝ်ၼႆၼေႃႈ၊ ဢထိပ်ႉပႄႇ ပွင်ႇဝႃႈႁိုဝ်၊ တီႈပွင်ႇမၼ်းတႄႉ ပေႃးၽႂ်မီး 369 ၶဝ်ႈတၢင်းၼႂ်း 3 လိူၼ်ထိုင် 6 လိူၼ်ၼႆႉ ဢၼ်ၼႃႇၸူဝ်းၵမ်းလဵဝ် မီးငိုၼ်းမီးၶမ်းၼမ်ၵမ်းလဵဝ် ပဵၼ်ၵူၼ်းမၢၵ်ႈၵူၼ်းမီးၵမ်းလဵဝ်။ ပေႃးၽႂ်မီး 369 ၼၼ်ႉၼႃႇ 3663 ၼႆႉ ပွင်ႇဝႃႈ တၢင်းႁၵ်ႉလီ မီးငိုၼ်းလီ ၵၢၼ်ငၢၼ်းလီ မဵတ်ႉတႃႇလီ ၵႃႉၶၢႆလီ တူဝ်ၵျေႃႇၸႂ်ၵျေႃႇ ဢၸုၼ်းႁႅင်း ၼႃႇ 3663 ၼႆႉၼႃႇ။ ၵမ်းၼႆႉသမ်ႉ 69 ၼႆႉ ပွင်ႇဝႃႈ 69 ၼႆႉပဵၼ် ၽတ်ႉလူမ်း၊ 69 ၼႆႉပဵၼ်ၽတ်ႉလူမ်း။ ၽတ်ႉလူမ်းၼႆႉ ပဵၼ်ၵႂၢမ်းထႆးၵူၺ်း၊ ၵႂၢမ်းတႆးတႄႉ ႁဝ်းၶႃႈဢမ်ႇႁူႉၼႃႇ၊ ႁဝ်းဢမ်ႇလႆႈယူႇမိူင်းတႆး၊ ႁဝ်းၽၢတ်ႇမိူင်းတႆးမႃးႁိုင်ဢႃႈ။ ၽတ်ႉလူမ်းၼႆႉ ပိူၼ်ႈဝႃႈႁိုဝ် ၼႂ်းမိူင်းတႆးႁဝ်းၼၼ်ႉ။ မိူဝ်ႈႁဝ်းယူႇမိူင်းတႆး ႁဝ်းယူႇဝၢၼ်ႈၼွၵ်ႈၵူၺ်းၼႆႉ ႁဝ်းဢမ်ႇႁူႉၸၵ်းၽတ်ႉလူမ်း။ ၽတ်ႉလူမ်းၼႆႉ ဢမ်ႇယၢမ်ႈႁၼ်ႁေပွၵ်ႈ ဢမ်ႇႁူႉၸၵ်း။ မႃးႁွတ်ႈမိူင်းထႆးၼႆႉ ပိူၼ်ႈဝႃႈ ပေႃးမႆႈၼႃႇၵေႃႈ ၽုၺ်ႇၽတ်ႉလူမ်းၼႆႉ ဢမ်ႇႁူႉတီႈပွင်ႇမၼ်းၼႃႇ၊ ဢမ်ႇႁူႉတီႈပွင်ႇမၼ်း ဢမ်ႇႁူႉၸၵ်း။ ၼႂ်းမိူင်းတႆးႁဝ်း ပီႈၼွင်ႉဢၼ်ယူႇၼႂ်းမိူင်းတႆးႁဝ်း ၵူႈတီႈၵူႈတီႈ ၵူႈဝဵင်းၵူႈဝဵင်းၼႆႉ ပိူၼ်ႈႁွင်ႉၸိူင်ႉႁိုဝ်ဢေႈ ၶႃႈၶႂ်ႈႁူႉၵႄႈ။ ၽတ်ႉလူမ်းၼႆႉ ပိူၼ်ႈႁွင်ႉဝႃႈႁိုဝ် ၵႂၢမ်းတႆးႁဝ်းၼႆႉ။ တႅမ်ႈမႃးၼႄ တႅမ်ႈမႃးၼႄ လုင်းသလႃႇ ဢိတ်းၼိုင်ႈ။ ဢေႃႈ ၽတ်ႉလူမ်းၵေႃႈ ၽတ်ႉလူမ်း ပေႃးၼၼ်ၵေႃႈ ပွင်ႇၵၼ်ၼႃႇဝႃႈ ၸူမ်းၼႃႇဝႃႈ ၶွပ်ႈၸႂ်ယႂ်ႇၼမ်။ ၽတ်ႉလူမ်းၼႆႉ မၼ်းပွင်ႇဝႃႈ 69 ၶႃႈ။ 69 96 ၼႆႉ ပဵၼ်ၽတ်ႉလူမ်းၶႃႈ။ ပေႃးၽႂ်မီး 69 96 ၼႆႉ ငိုၼ်း လႆႈႁႅင်းလိူဝ်ပိူၼ်ႈ လႆႈငိုၼ်းလီလိူဝ်ပိူၼ်ႈ လႆႈငိုၼ်းငၢႆႈလိူဝ်ပိူၼ်ႈ ႁႃၵိၼ်ငၢႆႈလိူဝ်ပိူၼ်ႈ မီးၸႂ်ႉမီးၸၢႆႇ ဢမ်ႇၶၢတ်ႇမိုဝ်း ၵူႈဝၼ်းၵူႈဝၼ်း။ ပေႃးၽႂ်မီး 69 ၼႆႉၼႃႇ 69 ၼႆႉ ၵႂၢမ်းထႆးၼႆႉ ၶဝ်ဝႃႈ ၽတ်ႉလူမ်းႁႃႉ ၽတ်ႉလူမ်းၼႃႇ ဝႂ်ၽတ်ႉလူမ်းၼၼ်ႉၼႃႇ ဝႂ်ၽတ်ႉလူမ်းၼၼ်ႉၼႃႇ ၶဝ်ႁွင်ႉဝႃႈ။ ၵူၺ်းၵႃႈ ပွင်ႇထႅင်ႈၶေႃႈသမ်ႉ ပွင်ႇဝႃႈ ပႃသွင်တူဝ် ၼႆၵေႃႈဝႃႈ။ ပေႃးၽႂ်မီး 69 96 ၼႆႉ ပွင်ႇဝႃႈ ပႃသွင်တူဝ်။ 69 96 ၼႆႉ လႆႈငိုၼ်းလီလိူဝ်ပိူၼ်ႈ လႆႈငိုၼ်းငၢႆႈလိူဝ်ပိူၼ်ႈ မီးၸႂ်ႉၸၢႆႇ ဢမ်ႇသဵင်ႈ ၸၢႆႇၵႂႃႇၵေႃႈမႃးၶိုၼ်း။ 69 ၼႆႉ ႁႂ်ႈယူႇၼႂ်း မၢႆၸၢၵ်ႈလၢတ်ႈႁဝ်း ႁင်းၽႂ်ႁင်းမၼ်းၶႃႈၼႃႇ။ တေလႆႈမီးငိုၼ်းၸႂ်ႉၸၢႆႇၵူႈဝၼ်း၊ ငိုၼ်းၼႆႉ လူဝ်ႇၸၢႆႇၵူႈဝၼ်းၼႃႇ။ ပေႃးတိုၼ်ႇမႃးၵေႃႈ လူဝ်ႇသိုဝ်ႉၵပ်းၶဝ်ႈ လူဝ်ႇသိုဝ်ႉၵပ်းၶဝ်ႈ။ ပေႃးႁဝ်းတွင်ႉမႆႈၶဝ်ႈ ႁဝ်းၵေႃႈသိုဝ်ႉၽၵ်း ၼႆၵေႃႈ ႁဝ်းလူဝ်ႇၸၢႆႇငိုၼ်းၼႃႇ။ ပေႃးမိူင်းလႅင်းမႃးၵေႃႈ ပေႃးလူဝ်ႇၸၢႆႇဢႃႉ ငိုၼ်းၼႆႉၼႃႇ၊ သိုဝ်ႉၵိၼ်ၶဝ်ႈ သိုဝ်ႉၵိၼ်ၽၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ် ပေႃႈမႄႈပီႈၼွင်ႉၶဝ် ၵႂႃႇသိုဝ်ႉႁႂ်ႈလႆႈ 69 ၼႃႇ၊ 69 96 ၼႆႉ ငိုၼ်းၼႆႉ လႆႈငၢႆႈၼႃႇ။ ဢၼ်ၼႆႉ တူဝ်ထူပ်းလုင်းသႃႇ လုင်းသႃႇၸႂ်ႉမႃးၵေႃႈ 10 ပီပၢႆယဝ်ႉၼႃႇ။ 789 6916 ၼႆႉ ၸႂ်ႉမႃးႁိုင်ၼႃႇ 10 ပီပၢႆဢႃႉ။ ႁဵတ်းၼႆလႄႈ မိူဝ်ႈယိၼ်းပိူၼ်ႈလၢတ်ႈတႄႉ ဢမ်ႇယုမ်ႇ၊ ပေႃးတူဝ်ထူပ်းဝႃႈ တွင်ႈၵႂႃႇယုမ်ႇ။ ၼၼ်ႉၵေႃႈ ပေႃႈမႄႈပီႈၼွင်ႉၵေႃႈ သိုဝ်ႉ 69 ၸႂ်ႉၵၼ်ႁၼ်ႉၼႃႇ။ ႁႂ်ႈမီးငိုၼ်းမီးၶမ်း ႁႂ်ႈမီးၵိၼ်မီးၸႂ်ႉ ႁႂ်ႈမီးၸႂ်ႉမီးၸၢႆႇ တႃႇသေႇၼႃႇ၊ ႁႂ်ႈငိုၼ်းၶဝ်ႈၵူႈဝၼ်း။ ၵမ်းၼႆႉ 369 ၼႆႉ ၶႃႈလၢတ်ႈၵႂႃႇၼေႃႈ၊ ဢထိပ်ႉပႄႇ ၶႃႈလၢတ်ႈၵႂႃႇ ႁႂ်ႈၶႅမ်ႉတႄႉတႄႉၶႃႈ၊ ႁႂ်ႈၶႅမ်ႉတႄႉတႄႉ ၶေႃႈၶႃႈပၼ်ၼႃႇ။ ၵမ်းၼႆႉ ၶႃႈတေမႃးလၢတ်ႈထႅင်ႈ 246 ၶႃႈၼႃႇ။ 246 ၼႆႉ ပုၼ်ႈတႃႇၵူၼ်း ဢဝ်ၸၢၵ်ႈလၢတ်ႈႁႂ်ႈလႆႈႁႃငိုၼ်းၼႃႇ၊ ပုၼ်ႈတႃႇၵူၼ်းၸႂ်ႉၽူင်း ယိပ်းၽူင်းသေ ၵေႃႈႁႃငိုၼ်း လၢတ်ႈတေႃႇၵၼ်ၼႂ်းၽူင်း ၵပ်းသိုပ်ႇၵၼ်ၼႂ်းၽူင်းၼႃႇ၊ ၸႂ်ႉၸၢၵ်ႈလၢတ်ႈႁႂ်ႈၵပ်းသိုပ်ႇၵၼ်၊ ၸႂ်ႉၸၢၵ်ႈလၢတ်ႈႁႂ်ႈလႆႈဢုပ်ႇၵၼ် လွင်ႈၵႃႉလွင်ႈၶၢႆ လွင်ႈႁႃငိုၼ်းၵူႈဝၼ်းၵူႈဝၼ်း။ ဢၼ်ၼႆႉသမ်ႉ ၼမ်ႇပၢတ်ႈၽူင်း မၢႆၽူင်း မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈသူၸဝ်ႈၼႆႉ ပိူဝ်ႇထူဝ်းရသပ်းၼႆႉၼႃႇ ႁႂ်ႈမီး 246၊ 246 ၼႆႉ ၵုၼ်းႁူၵ်းလႆႈၶႃႈၼႃႇ၊ 246 ၼႆႉ ၵုၼ်းႁူၵ်းလႆႈ။ မိူဝ်ႈၵႆႈ 369 ၵေႃႈ ၵုၼ်းႁူၵ်းလႆႈၶႃႈ၊ ၵုၼ်းႁူၵ်းလႆႈ။ 246 ၵေႃႈ ၵုၼ်းႁူၵ်းလႆႈ။ ၵုၼ်းၵႂႃႇၵုၼ်းမႃး ၵုၼ်းၵႂႃႇၵုၼ်းမႃး ပိၼ်ႈၵႂႃႇပိၼ်ႈမႃး ပိၼ်ႈၵႂႃႇပိၼ်ႈမႃး မၼ်းၵေႃႈယူႇၼႂ်းသၢမ်တူဝ်ၼၼ်ႉ။ ၽႂ်လႂ်မႃးဢွၼ်တၢင်း ၽႂ်လႂ်မႃးဢွၼ်လိုၼ်း ၽႂ်လႂ်မႃးတၢမ်းဢၼ်လႂ်ၼႆၵေႃႈ ၶႅမ်ႉၵူႈတူဝ်ၶႃႈ 246 ၼႆႉၼႃႇ။ ဢၼ်ပဵၼ် ပိူၼ်ႈဝႃႈ မဵတ်ႉတႃႇလီၼႃႇဝႃႈ 246 ၼႆႉၼႃႇ။ 246 တၢင်းလၢတ်ႈၵေႃႈလီ မဵတ်ႉတႃႇၵေႃႈလီ ၵႃႉၶၢႆၵေႃႈလီ ႁဵတ်းၼႆၶႃႈဝႃႈ။ တႄႇဝႃႈ ၸိူဝ်းဢၼ်ဢဝ်ၽူင်းႁႂ်ႈလႆႈႁႃၵိၼ်လဵင်ႉတွင်ႉ လဵင်ႉၼဵင်ႈ ဢဝ်ၽူင်းႁႂ်ႈလႆႈဢုပ်ႇ ၵပ်းသိုပ်ႇၵၢၼ်ငၢၼ်း ၵႃႉၶၢႆႁႃငိုၼ်းၼႆႉၵေႃႈ ၽူင်းႁႃလႆႈၵေႃႈ လူဝ်ႇမီး 246 642 624 426 ၼၼ်ႉၼႃႇ။ ၵုၼ်းၵႂႃႇၵုၼ်းမႃး ၵုၼ်းလႆႈႁူၵ်းၵမ်းၼၼ်ႉၼႃႇၼေႃႈ။ ၵုၼ်းႁႄႉၵေႃႈလႆႈ မၼ်းမီးယူႇ 246 တိၵ်းတိၵ်းဢႃႈ။ တူဝ်လႂ်မႃးဢွၼ်တၢင်း တူဝ်လႂ်မႃးဢွၼ်လိုၼ်းၵေႃႈ မၼ်းၵေႃႈလီမိူၼ်ၵၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄ ဢထိပ်ႉပႄႇၼႃႇ။ တူဝ်သွင် လီႁၵ်ႉၼႃႇ လီႁၵ်ႉ မဵတ်ႉတႃႇလီ တူဝ်သွင်ၼႆႉ ၸႂ်လီ။ တူဝ်သီႇ မေႃလၢတ်ႈမေႃၸႃ မေႃၵပ်းသိုပ်ႇ။ တူဝ်ႁူၵ်း မေႃႁႃငိုၼ်း မေႃဢုပ်ႇမေႃလၢတ်ႈ မေႃ ၵႄႈၶႆပၼ်ႁႃၵူႈမဵဝ်းမဵဝ်း 46 ၼႆႉၼႃႇ။ ပေႃးၸိူင်ႉၼၼ် 24 တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈဝႃႈ ဢထိပ်ႉပႄႇၶႃႈၼႃႇ။ ၵမ်းၼႆႉ ၵႂႃႇထႅင်ႈၸုမ်းၶႃႈၼႃႇ ၵႂႃႇထႅင်ႈၸုမ်းၶႃႈ။ 156 156 ၼႆႉ ပေႃးၽႂ်ႁဵတ်းၵၢၼ်လႄႈ ႁႂ်ႈပေႃႈလဵင်ႉၶိုၼ်ႈပၼ်ငိုၼ်းလိူၼ်၊ ပေႃးႁဵတ်းသိုၵ်း ႁႂ်ႈပိူၼ်ႈၶိုၼ်ႈပၼ် လႆႈၶိုၼ်ႈယႃႇထူး လႆႈၶိုၼ်ႈယႃႇထူး လႆႈၶိုၼ်ႈၸၼ်ႉ လႆႈၶိုၼ်ႈယႃႇထူး လႆႈၶိုၼ်ႈငိုၼ်းလိူၼ်ၼႃႇ။ ပေႃးၽႂ်ၶႂ်ႈၶိုၼ်ႈ ႁဵတ်းလႆႈႁဵတ်းယူႇဝႃႈ ၵူၺ်းၼႃႇ ႁႂ်ႈလႆႈၶိုၼ်ႈငိုၼ်းလိူၼ် ႁႂ်ႈလႆႈၶိုၼ်ႈယႃႇထူးထႅင်ႈ ၼႆသမ်ႉလူဝ်ႇၸႂ်ႉ 156။ 1 ၼႆႉပဵၼ်တႃဝၼ်းၶႃႈ၊ 1 ၼႆႉပဵၼ်တႃဝၼ်း၊ 5 ၼႆႉပွင်ႇဝႃႈ သတိပၺ်ႇၺႃႇ၊ 6 ၼႆႉပွင်ႇဝႃႈ မီးပၢႆးမွၼ်းၼႂ်းတူဝ် မေႃဢုပ်ႇ မေႃလၢတ်ႈ မေႃႁဵတ်း မေႃသၢင်ႈ မေႃၶိုင် မေႃပွင် မေႃၵျေႃႇ မေႃသိူဝ်း တူဝ် 6 ၼႆႉ။ ပေႃးဝႃႈ 156 ၼႆႉ ပေႃးမႃးယူႇၸွမ်းၵၼ် ပေႃးၼႆ ႁဵတ်းၵၢၼ်တီႈလႂ်ၵေႃႈ ယႃႇထူးသုင် ငိုၼ်းလိူၼ်သုင် 1 ပွင်ႇဝႃႈတႃဝၼ်း၊ 1 ပွင်ႇဝႃႈတႃဝၼ်း မီးသၢႆလႅင်း မီးတၢင်းမၼ်ႈၸႂ်။ 5 ပဵၼ်သြႃႇ ၶူးပႃးဢႃႇၸၢၼ်ႇ ပဵၼ်ၽူႈမီးၵႂၢမ်းႁူႉ ၽူႈမီးတၢင်းႁူႉ ၽူႈမီးပၺ်ႇၺႃႇ ၽူႈမီးသတိပၺ်ႇၺႃႇ တူဝ် 5 ၼႆႉၼႃႇ။ 6 ၵူၼ်းမေႃၵျေႃႇ ၵူၼ်းမေႃပျေႃႇ ၵူၼ်းမေႃသိူဝ်း ၵူၼ်းမေႃႁဵတ်း ႁႃငိုၼ်း ႁႃၵၢၼ် ပၢႆးမွၼ်း ၸိူဝ်းၼႆႉ။ ပေႃးၸိူင်ႉၼၼ် ၵေႃႉလႂ်လႄႈ ၶႂ်ႈယႃႇထူးၶိုၼ်ႈသုင် ၶႂ်ႈငိုၼ်းလိူၼ်တူဝ်းတွၼ်း ပေႃးၼႆၵေႃႈ ၸႂ်ႉ 156 ၼႃႇ။ တေလႆႈမဵတ်ႉတႃႇ ၵူၼ်းႁိမ်းႁွမ်းၸွႆႈ ၵူၼ်းယူႇၸမ်မဵတ်ႉတႃႇ။ ႁဝ်းယူႇၸမ်ၽႂ်ၵေႃႈ ပိူၼ်ႈၵေႃႈမဵတ်ႉတႃႇတီႈႁဝ်းၼေႃႈ၊ ပိူၼ်ႈၸွႆႈလိူဝ်ႁဝ်း။ ၵမ်းၼႆႉ သိုပ်ႇမႃးထႅင်ႈၵူႈၶႃႈ။ 459 549 ဢၼ်ၼႆႉတႄႉ ပေႃးၽႂ်ၶႂ်ႈမီးပၺ်ႇၺႃႇ တၢင်းႁူႉ တူဝ်းတွၼ်း ၼႃႇ ၼႂ်းပီၼႆႉ တင်ႈတႄႇၼႂ်းၵၢၼ်ၼႆႉ ႁႂ်ႈၶႃႈပဵၼ်ၵူၼ်းမီးတၢင်းႁူႉၼမ် တၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ႁႂ်ႈၶႃႈပဵၼ်ၵူၼ်းမီးပၺ်ႇၺႃႇ ႁႂ်ႈၶႃႈပဵၼ်ၵူၼ်း ဢၼ်တီႈ မိူၼ်ၼင်ႇၶူးသွၼ်ၼႆႉ ပိၺ်ႇၺႃႇတၢင်းႁူႉၼႆႉ ႁႂ်ႈႁူႉတႄႉ ႁႂ်ႈႁူႉထိုင်လွၼ်ႉထိုင်ၵႅၼ်ႇ ႁႂ်ႈႁူႉတႄႉ ႁူႉၵေႃႈႁူႉတႄႉတႄႉ။ ပေႃးမီးဝႃႇသၼႃႇ လွင်ႈၶႂ်ႈလဵပ်ႈႁဵၼ်းႁႃတၢင်းႁူႉသႂ်ႇတူဝ် ၶႂ်ႈႁႂ်ႈတၢင်းႁူႉၼမ်လိူဝ်ၵဝ်ႇ ၶႂ်ႈႁႂ်ႈတၢင်းႁူႉတွၼ်းတူဝ်းလိူဝ်ၵဝ်ႇ ၶႂ်ႈႁႂ်ႈပဵၼ်ၵူၼ်းမေႃသင်ႇသွၼ်ပိူၼ်ႈ လႄႈ ပၼ်သၽေႃးတြႃးပိူၼ်ႈၶႅမ်ႉၶႅမ်ႉ ၶႂ်ႈႁႂ်ႈပဵၼ်ၵူၼ်းတီႈ ႁူႉသင်ၵေႃႈႁူႉတႄႉ ႁူႉလိုၵ်ႉလမ်ႇ ႁူႉတႅတ်ႈၼႅတ်ႈ ႁူႉထိုင်လွၼ်ႉထိုင်ၵႅၼ်ႇ ၼႃႇ။ ပေႃးၶႂ်ႈပဵၼ်ၵူၼ်းတီႈႁူႉတႄႉ လၵ်းလႅမ်လိူဝ်ၵဝ်ႇ လၵ်းလႅမ်ယဝ်ႉ လၵ်းလႅမ်ထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ မီးပိၺ်ႇၺႃႇယဝ်ႉမီးထႅင်ႈ။ ပေႃးၽႂ်ၶႂ်ႈပဵၼ်ၵူၼ်းၸိူင်ႉၼၼ်ၵေႃႈ ပဵၼ်တီႈၵူၼ်းတင်းလၢႆ ပိူၼ်ႈယုမ်ႇယမ်ၼပ်ႉထိုဝ် ပိူၼ်ႈႁၵ်ႉႁွမ်ၸူမ်းတွၼ်ႈ ပိူၼ်ႈၵႃႇရဝတပ်ႉယမ်။ ပေႃးၽႂ်ၶႂ်ႈပဵၼ်ၵူၼ်းၸိူင်ႉၼၼ်ၼႆ လူဝ်ႇသိုဝ်ႉတူဝ်ၼပ်ႉ 459 549 မႃးၸႂ်ႉပဵၼ်မၢႆၸၢၵ်ႈလၢတ်ႈ။ ၸၢၵ်ႈလၢတ်ႈၼႆႉ ၼိုင်ႈၵေႃႉၼႆႉ ၸႂ်ႉလၢႆလုၵ်ႈၵေႃႈလႆႈ ပေႃးႁဝ်းမီးငိုၼ်းသိုဝ်ႉ ပိူၼ်ႈဢမ်ႇႁၢမ်ႈ။ ၽႂ်ဢမ်ႇႁၢမ်ႈၽႂ်။ ၼိုင်ႈၵေႃႉၼႆႉ ၸႂ်ႉလၢႆလုၵ်ႈၵေႃႈလႆႈၼႃႇ။ ပေႃးၸႂ်ႉသၢမ်လုၵ်ႈ ပၼ်ၼႆ ႁဝ်းၵေႃႈလႆႈဢၵျူဝ်းလၢႆမဵဝ်း။ ၵူၺ်းၵႃႈ ႁဝ်းလူဝ်ႇၵႆႉထူဝ်းႁႃ ၵွင်ႈၵွင်ႈၶႃႈၼႃႇ။ ႁဝ်းလူဝ်ႇၵႆႉၵႆႉထူဝ်း ၵႆႉၵႆႉသိုပ်ႇၽူင်း တေႃႇၵွင်ႈၵွင်ႈႁႂ်ႈၼႆ ၵႆႉၵႆႉႁဵတ်း ၼိုင်ႈၵႆႉ ၼိုင်ႈၶႅၼ်းလႆႈၽွၼ်းလီၼႃႇ၊ ၼိုင်ႈၵႆႉ ၼိုင်ႈၶႅၼ်းလႆႈၽွၼ်းလီ။ ပေႃးႁဝ်းသိုဝ်ႉမႃးႁေ ႁဝ်းမႃးသႂ်ႇဝႆႉ ႁဝ်းဢမ်ႇၸႂ်ႉမၼ်းၼႃႇ ၽွၼ်းလီမၼ်းၵေႃႈဢမ်ႇၵိူတ်ႇ၊ ၽွၼ်းလီမၼ်းဢမ်ႇၵိူတ်ႇ။ ပေႃးႁဝ်းသိုဝ်ႉမႃးၼႆႉ ႁဝ်းလူဝ်ႇၸႂ်ႉၼမ်ၼမ် ထူဝ်းၼမ်ၼမ် ထူဝ်းၶဝ်ႈထူဝ်းဢွၵ်ႇၼမ်ၼမ် ၼၼ်ႉၼႃႇ လႆႈၽွၼ်းလီၼမ် ႁၼ်ဢၵျူဝ်းၼမ် မၼ်းတေၵိူတ်ႇပၼ်ၽွၼ်းလီႁဝ်းၼမ်ၼမ်။ ပေႃးႁဝ်းၶႂ်ႈႁႂ်ႈမီးၽွၼ်းလီဝႆးဝႆး ႁဝ်းၵေႃႈၵႆႉၵႆႉထူဝ်း ၵႆႉၵႆႉသိုပ်ႇ သိုပ်ႇႁႃလုၵ်ႈလၢင်းႁဝ်းၵေႃႈလႆႈ၊ သိုပ်ႇႁႃတႆးၵေႃႉႁဝ်းၵေႃႈလႆႈ၊ သိုပ်ႇႁႃၵူၼ်းၼႂ်းႁိူၼ်းႁဝ်းၵေႃႈလႆႈ၊ သိုပ်ႇႁႃၵူၼ်းႁဝ်းႁူႉၸၵ်း။ ၵွပ်ႈပိူဝ်ႈဝႃႈ ၵႆႉၵႆႉသိုပ်ႇမႃးၵႄႈလႃႈ မီးငိုၼ်းၼမ်ၼႃႇႁႃႉၼႆ လၢတ်ႈၼႄပိူၼ်ႈဝႃႈ ဢေႃႈ ၶႃႈသိုဝ်ႉၼမ်ႇပၢတ်ႈၽူင်းလီ ၶႃႈသိုဝ်ႉမၢႆၽူင်းလီ ပေႃးၶႃႈၼိုင်ႈၵႆႉထူဝ်း ၼိုင်ႈၶႅၼ်းလႆႈငိုၼ်းလီ ၼိုင်ႈထူဝ်းၼမ် ငိုၼ်းၼိုင်ႈၶႅၼ်းၶဝ်ႈၼမ် ထူဝ်းၵူႈဝၼ်း ငိုၼ်းၵေႃႈတေၶဝ်ႈၵူႈဝၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈယွၼ်းထူဝ်းႁႃၸဝ်ႈ ဢုပ်ႇၶႃႈႁေ 15 မိၼိတ်ႉၼႃႇ၊ ယွၼ်းၶၢဝ်းယၢမ်းဢုပ်ႇၶႃႈႁေ 15 မိၼိတ်ႉၼေႃႈ။ ပေႃးဢမ်ႇမီးသင်ဢုပ်ႇၵၼ်ၵေႃႈ မိူဝ်ႈၼႆႉၵိၼ်ၽၵ်းသင်ဢႃႈ မိူဝ်ႈၼႆႉ။ ၵိၼ်ၽၵ်းၸိူင်ႉၼႆၸိူင်ႉၼႆ၊ ၽၵ်းမဵဝ်းၼႆႉဝၢၼ်။ ၶၢဝ်းၼႆႉၼႆႉ ပဵၼ်ၶၢဝ်းၽၵ်းမဵဝ်းၼႆႉ။ ၼႃႇ ႁဵတ်းၸိူင်ႉၼင်ႇ ပေႃးပဵၼ်ၶၢဝ်းႁိုဝ်ၼႆၵေႃႈဝႃႈ တႅင် မၢၵ်ႇပၵ်ႉ ထူဝ်ႇယၢဝ်း ဢီႈသင်ၵေႃႈယဝ်ႉ ႁႂ်ႈၵႂႃႇၸွမ်းငဝ်းလၢႆးမၼ်း ယႃႇသီႇဢုတုၽၽူၼ်မၼ်း ႁႂ်ႈဢုပ်ႇၵၼ် ဢုပ်ႇဢုပ်ႇယုမ်ႉယုမ်ႉၶူဝ်ၶူဝ် ဢုပ်ႇဢုပ်ႇပႅၵ်ႇပႅၵ်ႇ ဢုပ်ႇၵျေႃႇၵျေႃႇႁႂ်ႈၼၼ်ႉၵူၺ်း။ ႁႂ်ႈၵေႃႈ ပေႃးလႆႈႁေ 10 မိၼိတ်ႉ 15 မိၼိတ်ႉၵေႃႈ ၶိုၼ်းၶျႃႉၶိုၼ်း ႁဵတ်းၼႆ မၼ်းၵေႃႈၵိူတ်ႇၽွၼ်းလီၶႃႈ ၵိူတ်ႇၽွၼ်းလီ။ သွၼ်ႁႂ်ႈႁဝ်းလႆႈၸႂ်ႉ ထူဝ်းႁႃၽႂ်ၵေႃႈလႆႈ ထူဝ်းႁႃလုၵ်ႈလၢင်းႁဝ်းၵေႃႈလႆႈ ထူဝ်းႁႃတႆးၵေႃႉႁဝ်းၵေႃႈလႆႈ ထူဝ်းႁႃၵေႃႉႁၵ်ႉၵေႃႈလႆႈ ၼႃႇ။ မိူဝ်ႈႁဝ်းၸႂ်ႉမၼ်း ထၢတ်ႈမၼ်း ၽလင်ငၢၼ်းမၼ်း ႁႅင်းမၼ်းၼႆႉၶိုၼ်ႈ။ ၵွပ်ႈၸိူင်ႉၼၼ်လႄႈ ၵမ်ႈၽွင်ႈတေဝႃႈ လုင်းသြႃႇၼႆႉ ၸႂ်ႉႁဝ်းသိုဝ်ႉမၢႆၽူင်းလီလီ ႁဝ်းၵေႃႈသိုဝ်ႉမၢႆၽူင်းလီဢႃႈ သိုဝ်ႉမႃးပေႃး 3 လိူၼ်ၼႃႇ ဢမ်ႇႁၼ်ဢၵျူဝ်းဢေႈ။ ၵွပ်ႈပိူဝ်ႈသူၸဝ်ႈ ဢမ်ႇထူဝ်းၵူႈဝၼ်းၼႃႇၼေႃႈ၊ ဢမ်ႇထူဝ်းၵူႈဝၼ်းၼႃႇ၊ တွင်ႈထူဝ်းၵူႈဝၼ်း၊ လူဝ်ႇလႆႈထူဝ်းၵူႈဝၼ်း။ ထူဝ်းဝၼ်းပွၵ်ႈၵေႃႈလႆႈလူး၊ ၵၢင်ၼႂ်ပွၵ်ႈ ၵၢင်ၶမ်ႈပွၵ်ႈၵေႃႈလႆႈ။ ၼၼ်ႉၼႃႇ ထၢတ်ႈမၼ်းတေၶိုၼ်ႈ၊ ထၢတ်ႈမၼ်းတေၶိုၼ်ႈယူႇတူဝ်ႁဝ်းၼႃႇ။ ၵမ်းၼႆႉ ပေႃးၽႂ်ၶႂ်ႈမီးပိၺ်ႇၺႃႇ ပေႃးၽႂ်ၶႂ်ႈမီးတၢင်းႁူႉ ပေႃးၽႂ်ၶႂ်ႈလၵ်းလႅမ်လိူဝ်ၵဝ်ႇၵေႃႈ တူဝ်ၼပ်ႉ 4554 459 549 ၼႆႉ ၶႅမ်ႉတႄႉတႄႉ။ ၶႂ်ႈပဵၼ်ၵူၼ်းမေႃဢုပ်ႇမေႃလၢတ်ႈ၊ ၶႂ်ႈပဵၼ်ၵူၼ်းမေႃႁေႃးတြႃး၊ ၶႂ်ႈပဵၼ်ၵူၼ်းမေႃသင်ႇမေႃသွၼ်ပိူၼ်ႈ၊ ၶႂ်ႈၵႃႉၶၢႆၶွင် ၼႂ်းၽူင်း ၼႂ်းၸၢၵ်ႈလၢတ်ႈ ၶႂ်ႈႁႃငိုၼ်း ၶႂ်ႈဢဝ်ၽူင်းႁႃငိုၼ်း ၼႆၵေႃႈ သိုဝ်ႉတူဝ်ၼပ်ႉ မီးပိၺ်ႇၺႃႇၼႆႉ မႃးသႂ်ႇ။ ပေႃးႁဝ်းမီးပိၺ်ႇၺႃႇ ငိုၼ်းၶမ်းၼႆႉ တေမႃးၸွမ်းပိၺ်ႇၺႃႇၼႃႇ။ ၵမ်းၼႆႉ ႁဝ်းၵႂႃႇထႅင်ႈၸုမ်း၊ ၸုမ်းၼႆႉသမ်ႉပဵၼ်ၸုမ်း ၸဵတ်းပႅတ်ႇၵဝ်ႈ မီးငိုၼ်းၼမ်လိူဝ်ပိူၼ်ႈ မၢၵ်ႈမီးလိူဝ်ပိူၼ်ႈ။ 789 ၼႆႉ ပေႃးဝႃႈ မီးငိုၼ်းၼမ်လိူဝ်ပိူၼ်ႈ လႆႈငိုၼ်းလီလိူဝ်ပိူၼ်ႈ ႁဵတ်းႁႂ်ႈၵေႃႈ ထၢတ်ႈၸႂ်မၼ်းသမ်ႉမႃးထႅင်ႈ။ ထၢတ်ႈၸႂ်ၵူၼ်းၸႂ်ႉ 789 ၼႆႉ ပေႃးဝႃႈ 7890 ပေႃးၼႆၼႆႉ ဢမ်ႇလီၵူၺ်း။ ပေႃးဝႃႈ 7891 ပေႃးၼႆသမ်ႉ လီထူၼ်ႈဢႃႈ။ မိူၼ်ၼင်ႇတႃဝၼ်းၶႃႈ မၼ်ႈဢူၵ်းမၼ်ႈၸႂ် ပဵၼ်ၸဝ်ႈပဵၼ်ၶုၼ် ပဵၼ်မၢင်သႃး ပဵၼ်ၼၢင်းသမီး ပဵၼ်ၵူၼ်းတီႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ပိူၼ်ႈပၼ်ႁႅင်း ပိူၼ်ႈႁၵ်ႉႁွမ်ၸူမ်းတွၼ်ႈ ၼႃႈ 7891။ ပေႃး 7892 ပေႃးၼႆၵေႃႈ သမ်ႉ ၸႂ်ဢူၼ်ႈဢွၼ်ႇ။ ပေႃး 7893 ပေႃးၼႆသမ်ႉ ႁဵတ်းသင်ၵေႃႈယဝ်ႉ ႁဵတ်းတႄႉ လၢတ်ႈတႄႉ ႁဵတ်းတႄႉ တင်းတူဝ် တင်းမိုဝ်း တင်းသူပ်း ၸွမ်းၵၼ်ၼႃႈ။ လၢတ်ႈၸိူင်ႉႁိုဝ် ႁဵတ်းၸိူင်ႉၼၼ် ၵႆႉၵႆႉ မီးၸူၵ်ႈမီးလၢပ်ႈ ႁဵတ်းသင်ၵေႃႈ တၢၼ်ႇဢွၼ်တၢင်းပိူၼ်ႈ တႃႇသေႇၼႆႉ 7893။ ပေႃး 7894 ပေႃးၼႆသမ်ႉ လွင်ႈၶိူင်ႈၸႂ်ႉၾႆးၾႃႉ လွင်ႈၶွမ်ႇပိဝ်ႇတႃႇ လွင်ႈၾူၼ်း လွင်ႈၶိူင်ႈၸႂ်ႉ IT ထႅၵ်ႉၼူဝ်ႇလူဝ်ႇၵျီႇ ၶိုတ်းၵၢပ်ႈၶိုတ်းပၢၼ်ၼႆႉ လႅတ်းသေပိူၼ်ႈ လႅတ်းလိူဝ်ပိူၼ်ႈ။ ပေႃးပိူၼ်ႈမႃးၶၢႆၼႆႉ မၼ်းၸႂ်ႉပဵၼ်ၵမ်းလဵဝ် မၼ်းႁူႉတီႈပွင်ႇၵမ်းလဵဝ် မေႃၸႂ်ႉမေႃတိုဝ်းၵႂႃႇၵမ်းလဵဝ်ၼႃႈ။ 7894 ၼႆႉသမ်ႉ တၢင်းလၵ်း လွင်ႈဢွၵ်းဢေႃၼႆႉ လွင်ႈၺၢၼ်ႇပိင်ႇၺႃႇ ဢွၵ်းဢေႃၼႆႉ လႅတ်းၼႃႈ 7894 ၼႆႉ။ ပေႃး 7895 ပေႃးၼႆသမ်ႉ ပဵၼ်ၵူၼ်းၵျိူၵ်ႈလူႇ ၵျိူၵ်ႈတၢၼ်း ၵျိူၵ်ႈဝႆႈ ၵျိူၵ်ႈၵႂႃႇၵျွင်း ၵႂႃႇလွင်းသွမ်း ၵႂႃႇလူႇ ၵႂႃႇတၢၼ်း ၵႂႃႇႁႃမုၼ်ၸဝ်ႈလူင်ၶဝ် ၵႂႃႇထွမ်ႇတြႃးၶဝ် ၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇၼႆႉ တၼ်းၼူႇတႃႇသေႇ။ 7895 ၼႆႉသမ်ႉ ပဵၼ်သၢႆ ပဵၼ်ၽၢႆႇၶၢဝ် ထမ်ႇမတြႃး ၼင်ႈၵမ်ႇမထၢၼ်းႁႃႉ ၼပ်ႉမၢၵ်ႇႁႃႉ ထွမ်ႇတြႃးႁႃႉ ၵႂႃႇႁႃမုၼ်ၸဝ်ႈ ၵႂႃႇဝႆႈမုၼ်ၸဝ်ႈ ၵႂႃႇဝႆႈမုၼ်ၸဝ်ႈ ၵႂႃႇလွင်းသွမ်း ၵႂႃႇ ဢၼ်ၵပ်းသိုပ်ႇလူၺ်ႈၵၢၼ်လီၵုသူဝ်ႇ ပုတ်ႉထ ထမ်ႇမ သင်ႇၶၼႆႉ ထီႉၼိုင်ႈဢႃႈ။ ပေႃး 7895 သမ်ႉ ပေႃး 7896 သမ်ႉ မေႃႁၵ်ႉပိူၼ်ႈ မေႃၸွႆႈပိူၼ်ႈ မေႃလဵင်ႉလူလုမ်းလႃးပိူၼ်ႈ မေႃႁၼ်ၸႂ်ပိူၼ်ႈ မီးၸႂ် မေႃၸွႆႈလိူဝ်ပိူၼ်ႈ မေႃၸွႆႈထႅမ်ပိူၼ်ႈ မေႃၵမ်ႉထႅမ်ပိူၼ်ႈ မေႃလဵင်ႉလူလုမ်းလႃးပိူၼ်ႈ လႆႈလီ ငိုၼ်းၵေႃႈလႆႈလီ ႁႃငိုၼ်းၵေႃႈၵႄႈ။ ပေႃး 7897 သမ်ႉ ပဵၼ်ၵူၼ်း ဢမ်ႇယုမ်ႉဢမ်ႇၶူဝ် ဝူၼ်ႉၼမ် ၸဵၼ်းၸႃးၼမ် ၽႂ်ဢမ်ႇႁၼ်မိူင်းယုမ်ႉ ၽႂ်ဢမ်ႇႁၼ်မိူင်းၶူဝ် မၼ်းလႃႈလီႈၶူဝ် လႃႈလီႈယုမ်ႉ မၼ်းတေပဵၼ်ၵူၼ်း ဝူၼ်ႉၼမ် ၸဵၼ်းၸႃးၼမ်။ ပေႃး 7898 သမ်ႉ မၼ်းတေပဵၼ်ၵူၼ်း မီးမႃႇၼ ပိူၼ်ႈႁွင်ႉဝႃႈ ပႃႇရမီႇဢမ်းၼၢတ်ႈ မိူၼ်ၼင်ႇၶုၼ်ႁေႃၶမ်းၼႆႉ ပႃႇရမီႇဢမ်းၼၢတ်ႈၼႆႉ မိူၼ်ၼင်ႇၶုၼ်ႁေႃၶမ်း။ ပေႃး 7899 ၼႆႉသမ်ႉ ၵူၼ်းၵေႃႉၼႆႉသမ်ႉ လၢၵ်ႇလၢၵ်ႇလၢႆလၢႆ မၢင်ပွၵ်ႈၵေႃႈ လီဢၢမ်း လွင်ႈဢၼ်မၼ်းႁဵတ်းသၢင်ႈၼၼ်ႉ လႆႈဝႃႈမႅၼ်ႈၸွမ်း ဢၼ်တီႈပိူၼ်ႈဝူၼ်ႉထိုင် ပဵၼ်ၵူၼ်းၵျႃႉ ပဵၼ်ၵူၼ်းဝူၼ်ႉလႆႈ လိုၵ်ႉလမ်ႇၵမ်ႇၽီႇ ၵျိူၵ်ႈယူႇၵေႃႉလဵဝ် ၵတ်းၵတ်းယဵၼ်ယဵၼ် ၵျိူၵ်ႈၼင်ႈသမႃႇထိ ၵျိူၵ်ႈၼပ်ႉမၢၵ်ႇ ၵျိူၵ်ႈယူႇၼႂ်းတီႈၵတ်းတီႈယဵၼ် တီႈဢမ်ႇသုၵ်ႉသၵ်ႉ တီႈဢမ်ႇမီးၽႂ် ၵျိူၵ်ႈထိင်းတူဝ်ထိင်းၸႂ် ယူႇၼႂ်းသမႃႇထိ လီတႄႉတႄႉ ၼႆႉ 7899 ၵၢၼ်မၢၵ်ႈမီးၵေႃႈလီ ၵၢၼ်ငိုၼ်းၵေႃႈလီ ၵူၺ်းၵႃႈ ဢမ်ႇၵျိူၵ်ႈၶဝ်ႈ တီႈၵူၼ်းၼမ်။ ၵျိူၵ်ႈယူႇၵေႃႉလဵဝ် ၼႆႉ 7 8 9။ ၵမ်းၼႆႉ မႃးတူၺ်း ဢထိပ်ႉပႄႇမၼ်း တူဝ်လႂ်တူဝ်ၼိုင်ႈ ၵေႃႈၼႆ တူဝ် 7 ပွင်ႇဝႃႈ ၼၵႃး၊ တူဝ် 7 ၼႆႉ ပွင်ႇဝႃႈ ၼၵႃး။ ၼၵႃးၼႆႉ ဢမ်ႇမီးၽႂ်ႁၼ်တူဝ်သေပွၵ်ႈ။ ၵူၼ်းၵေႃႈ လၢတ်ႈဝႃႈ မီးဢိူဝ်ႈ ၼၵႃး၊ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ ပိူၼ်ႈဝႃႈ မီးဢိူဝ်ႈ ၼၵႃး ဝႃႈၸိူင်ႉၼႆၵူၺ်း။ ဢမ်ႇမီးၽႂ်ႁၼ်တူဝ်ၼၵႃး။ ၼၵႃးၼႃႇ 7 ၼႆႉ ပွင်ႇဝႃႈ ၼၵႃး၊ ဢမ်ႇႁၼ်တူဝ် ၵူၺ်းၵႃႈ ယုမ်ႇယမ်ဝႃႈမီး။ မိူၼ်ၼင်ႇ ၵႃလူၼ်ႇ ဢမ်ႇမီးၽႂ်ႁၼ်တူဝ်ၶႃႈ၊ ၵူၺ်းၵႃႈ ၵူၼ်းၼႆႉ ယုမ်ႇယမ်ဝႃႈမီးဢိူဝ်ႈ၊ ၵႃလူၼ်ႇၵေႃႈမီးဢိူဝ်ႈ။ ၼၵႃးၵေႃႈ ဢမ်ႇမီးၽႂ်ႁၼ်တူဝ် ၵေႃႈ မီးဢိူဝ်ႈ။ မိူၼ်ၼင်ႇ ပီႈၼွင်ႉတႆးႁဝ်း ၼပ်ႉထိုဝ် ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇ ၼူၵ်ႉၵိင်ႇၵလႃႇ တူဝ်ပေႃႈတူဝ်မႄႈ ၸွင်ႇမီးတႄႉႁႃႉ၊ မီးဢိူဝ်ႈ။ ပၢၼ်ၽြႃးပဵၼ်ၸဝ်ႈၼႆႉ မႃးဝႆႈၽြႃးပဵၼ်ၸဝ်ႈ မႃးၵႃႈလူႇၽြႃးပဵၼ်ၸဝ်ႈ။ ပိူၼ်ႈဝႃႈ တူဝ်ယူႇၼိူဝ်လွႆ သဝ်မိူင်းဢႃႉ ယူႇလွႆႁိမဝုၼ်ႇတႃႇ ၼႂ်းထိူၼ်ႇၽႃႉသၢမ်ၽဵင် မႃးဝႆႈၽြႃးပဵၼ်ၸဝ်ႈ။ မၼ်းမီးၸိုၵ်းပိုၼ်းဝႆႉၸိူင်ႉၼၼ်ၵူၺ်း။ တူဝ် 7 ၼႆႉ မၼ်းပဵၼ် ဢၼ်တီႈယုမ်ႇယမ်သေလႄႈ ဢမ်ႇႁၼ်တူဝ် တူဝ် 7 ၼႆႉၼႃႇ။ ၵမ်းၼႆႉ ႁဝ်းမႃးတူၺ်းတူဝ် 8။ တူဝ် 8 ၼႆႉ ပဵၼ်ၽီလူး ၼႆၵေႃႈဝႃႈ ပဵၼ်ၵူၼ်းၵေႃႉယႂ်ႇယႂ်ႇ တူဝ်ယႂ်ႇတူဝ်သုင် ၼႆၵေႃႈဝႃႈ။ ၵူၺ်းၵႃႈ ဢထိပ်ႉပႄႇမၼ်း ၶႅမ်ႉၼႃႇ တူဝ် 8 ၼႆႉ။ ၵူၼ်းၵေႃႉလႂ်ၸႂ်ႉတူဝ် 8 ၼႆႉ ပွင်ႇဝႃႈ မီးတၢင်းႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် မီးၸႂ် ႁႃၵၢၼ်ႁႃငၢၼ်းႁႃငိုၼ်း ၵေႃႇသၢင်ႈၽဝၸဝ်ႈၵဝ်ႇ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမၢၵ်ႈမီး လွင်ႈႁတ်းႁၢၼ် လွင်ႈလႅတ်းသႅဝ်းၼႆႉ လီထီႉၼိုင်ႈ တူဝ် 8 ၼႆႉ။ မီးၵူၼ်းၵမ်ႈၼမ် မၢင်ၵေႃႉဝႃႈ ၶႂ်ႈလႆႈတူဝ် 8 ၼမ်ၼမ်ၵူၺ်းၼႃႇ။ ပေႃးၶႂ်ႈလႆႈတူဝ် 8 ၼမ်ၼမ် ပွင်ႇဝႃႈ ၶႂ်ႈပဵၼ်သထေးၼၼ်ႉၼႃႇ၊ ၶႂ်ႈပဵၼ်သထေး။ တူဝ် 8 ၼႆႉ မီးၼမ်ၼမ်ၵေႃႈလႆႈ။ ပွင်ႇဝႃႈ 8 ၼႆႉ ပဵၼ်ၵူၼ်းမီးငိုၼ်းၼမ် မၢၵ်ႈမီး ႁတ်းႁၢၼ် လႅတ်းသႅဝ်း တၢင်းၶတ်းၸႂ်တဵမ်ထူၼ်ႈ ၼၼ်ႉၼႃႇ တူဝ် 8 ၼႆႉၼႃႇ။ ၵမ်းၼႆႉ တႅမ်ႈတူၺ်းတူဝ် 8 ၼႆႉ တႅမ်ႈႁိုဝ်ၵေႃႈယဝ်ႉ 8 ၼႆႉ တႅမ်ႈဝႆးၵေႃႈယဝ်ႉ တႅမ်ႈထိုင်ၵေႃႈယဝ်ႉ မၼ်းၶွႆႈၵၼ်ၶိုၼ်းၼႃႇ တူဝ် 8 ၼႆႉ။ တူဝ် 8 ၼႆႉ ပဵၼ်တူဝ်တီႈႁၢင်ႈလီလိူဝ်ပိူၼ်ႈၼႃႇ ၼႂ်းတူဝ်ၼပ်ႉတင်းသဵင်ႈ။ ၵမ်းၼႆႉ သမ်ႉမႃးထိုင်တူဝ် 9။ တူဝ် 9 တင်းတူဝ် 8 ၼႆႉ ပဵၼ်တူဝ်လဵဝ်ၵၼ်ၶႃႈ။ တူဝ် 9 တင်းတူဝ် 8 ၼႆႉ ပဵၼ်တူဝ်လဵဝ်ၵၼ်။ မိူဝ်ႈသၢင်ၵေႃႇၽႃႉ လႃႉၵေႃႇမိူင်း ဢၼ်ဝႃႈၼၼ်ႉ ၶဝ်ၵႂႃႇၶုတ်းၼမ်ႉၸိုမ်းသႅင်ၶႃႈ။ ပေႃးလႆႈၵိၼ်ၼမ်ႉၸိုမ်းသႅင်ၼႆႉ ဢမ်ႇတၢႆသေပွၵ်ႈၼႆၶႃႈ။ ၵမ်းၼႆႉ ၶုၼ်သိၵျႃးၼႆႉသမ်ႉ ၶုၼ်သိၵျႃးၶဝ်ၼႆႉ ၶဝ်လၵ်းလႅမ်ၼႃႇ၊ ၶဝ်လၵ်းလႅမ်။ ၶဝ်ၵေႃႈလၢတ်ႈဝႃႈ မႃး ၽီလူးၽီၽၢႆးတင်းသဵင်ႈ ႁဝ်းၽွမ်ႉၵၼ်ၵႂႃႇၶုတ်းၼမ်ႉၸိုမ်းသႅင်။ ပေႃးလႆႈမႃးၼႆႉ ပေႃးၽႂ်လႆႈၵိၼ်ၼမ်ႉၸိုမ်းသႅင်ၼႆႉ ဢမ်ႇထဝ်ႈဢမ်ႇတၢႆ တေယူႇၵိုၵ်းၵမ်ႇၽႃႇၼႃႇ။ ၵမ်းၼႆႉ ပေႃးလႆႈၼမ်ႉၸိုမ်းသႅင်မႃးၼႆႉ ၶုၼ်သိၵျႃးၼႆႉ မၼ်းပၼ်ၽီလူးၵိၼ်ၼႃႇၼေႃႈ၊ ဢမ်ႇပၼ်ၽီၵိၼ်။ ၶုၼ်သိၵျႃးၶဝ်တႄႉ လႆႈၵိၼ်ၼႃႇ ၼမ်ႉၸိုမ်းသႅင်။ ၵမ်းၼႆႉ ၽီၼႆႉ ၽီလူးၸိူဝ်းၼႆႉ ၸင်ႇဝႃႈ ၶုၼ်သိၵျႃးၼႆႉ ၶဝ်လၵ်းလႅမ်ၼႃႇလူင်၊ ပေႃးလႆႈၼမ်ႉၸိုမ်းသႅင်မႃး ၶဝ်ၵိၼ်ၵေႃႉလဵဝ်ၶဝ်ၵူၺ်း၊ ၶဝ်ဢမ်ႇပၼ်ႁဝ်းၵိၼ်။ ႁဝ်းတေလၵ်ႉၽၢၼ်ႇ ပဵၼ်ၶုၼ်သိၵျႃး ႁႂ်ႈၵႂႃႇၵိၼ်ၵႂႃႇၼႆ။ မၼ်းၵေႃႈၽၢၼ်ႇတူဝ်ပဵၼ်ၸိူင်ႉၶုၼ်သိၵျႃး ႁႂ်ႈၵႂႃႇယူႇၼႂ်းၵႄႈၶုၼ်ၽီ ၶုၼ်သၢင်။ ယဝ်ႉၵေႃႈ ပိူၼ်ႈၵေႃႈပၼ်ၵိၼ်ၼမ်ႉ မၼ်းၵေႃႈလႆႈၵိၼ်ၼမ်ႉၸိုမ်းသႅင်ၼႃႇ၊ လႆႈၵိၼ်ၼမ်ႉၸိုမ်းသႅင်။ ၵမ်းၼႆႉ မၼ်းလႆႈၵိၼ်ဢႃႈ၊ လႆႈၵိၼ်ယဝ်ႉၵေႃႈ ၶုၼ်သိၵျႃးၼႆႉသမ်ႉႁူႉ၊ ၶုၼ်သိၵျႃးၼႆႉဝႃႈ ၵေႃႉၼႆႉၼႆႉ မၼ်းဢမ်ႇၸႂ်ႈမဵဝ်းႁဝ်းၼႆႉ၊ မၼ်းပဵၼ်ၽီလူးၼႆႉ၊ မၼ်းမႃးၽၢၼ်ႇသွင်ႇ ပဵၼ်ၶုၼ်သိၵျႃး ႁႂ်ႈပႂ်ႉၵိၼ်ၵူၺ်းၼႆႉ၊ ႁဝ်းတေဢဝ်တၢႆပႅတ်ႈႁႂ်ႈၼႆ။ ၶုၼ်သိၵျႃးၼႆႉ ဢဝ်ၶွၼ်ႇမၼ်း တႅပ်းပုတ်းပဵၼ်သွင်ပွတ်းၵႂႃႇၼႆႉ၊ တႅပ်းၽီလူးၼႆႉ ပဵၼ်သွင်ပွတ်းၵႂႃႇ။ ၵမ်းၼႆႉ ၽီလူးၼႆႉ မၼ်းလႆႈၵိၼ်ၼမ်ႉၸုမ်းသႅင်ဝႆႉၼႃႇ။ ၽီလူးၼႆႉ လႆႈၵိၼ်ၼမ်ႉၸုမ်းသႅင်ဝႆႉ မၼ်းတၢႆဢႃႈ မၼ်းတၢႆ။ ပွတ်းတၢင်းၼိူဝ် သမ်ႉပဵၼ်တူဝ် 8 ၼႆဝႃႇ၊ ပွတ်းတၢင်းတႂ်ႈ သမ်ႉပဵၼ်တူဝ် 9 ၼႆဝႃႇ။ ၸင်ႇဝႃႈ 89 98 ၼႆႉ မၼ်းပဵၼ်တူဝ်လဵဝ်ၵၼ်ၼႃႇ။ 89 98 ပဵၼ်တူဝ်လဵဝ်ၵၼ်။ တူဝ် 8 ၵေႃႈ တူဝ် 9 တူဝ် 9 ၵေႃႈ တူဝ် 8 မၼ်းပဵၼ်ၵူၼ်းၵေႃႉၼိုင်ႈၼႃႇ။ ပေႃးလၢတ်ႈငၢႆႈငၢႆႈၵေႃႈ ပဵၼ်ၵူၼ်းၵေႃႉၼိုင်ႈ။ ႁဵတ်းလႄႈ ၺႃးၶုၼ်သိၵျႃး တႅပ်းပဵၼ်သွင်ပွတ်းၵႂႃႇလႄႈ ဢဝ်ပဵၼ်သွင်တူဝ်ပႅတ်ႈ။ ၸင်ႇဝႃႈ 89 98 ၼႆႉ ၶဝ်တိုၼ်းယူႇၸပ်းၵၼ်ၶႃႈ ပေႃးႁၢင်ႈလီ။ ပေႃးမီး 8 ၵေႃႈလူဝ်ႇမီး 9၊ ပေႃးမီး 9 ၵေႃႈလူဝ်ႇမီး 8 မၼ်းၸင်ႇၵွႆႈလီ။ မၼ်းပဵၼ်ၵူၼ်းၵေႃႉလဵဝ်ၵၼ်ႁေ မၼ်းတတ်းပုတ်းၸဵမ်သွင်ပွတ်းႁေလႄႈ လူဝ်ႇလႆႈၸပ်းၵၼ်ၶိုၼ်း။ ပေႃးၸပ်းၵၼ်ၶိုၼ်းၼႆ မီးငိုၼ်းၼမ်။ ၵမ်းၼႆႉ တူဝ် 8 ၼႆႉ ပိူၼ်ႈႁွင်ႉဝႃႈ ၸိုဝ်ႈၸဝ်ႈဝႃႈ ၸဝ်ႈလႃးႁူၼႆဝႃႇ။ တူဝ် 8 ၼႆႉ ၸဝ်ႈလႃးႁူၼႆႉၸိုဝ်ႈ။ တူဝ် 9 ၼႆႉ သမ်ႉႁွင်ႉဝႃႈ ၸဝ်ႈၵဵတ်ႇၼႆဝႃႇ ၸိုဝ်ႈ။ ၵမ်းၼႆႉၶႃႈ တူဝ် 8 ၼႆႉသမ်ႉ လၵ်းလႅမ်ၼႃႇ လႅတ်းသႅဝ်းၼႃႇ မၼ်းမီးတႆးၵေႃႉ မီးတႆးၵေႃႉ။ ၵူၼ်းတႆးၼႆႉ ၵႆႉဝႃႈ ၵူၼ်းလၵ်းလိင်းၵေႃႉၵေႇ ဢၼ်ဝႃႈၼၼ်ႉၼႃႇ မၼ်းလၵ်းၼႃႇ မၼ်းလၵ်းလႅမ်ၼႃႇ။ ၽႂ်လႂ်ႁဵတ်းၵေႃႉလႃႇၼႆ သမ်ႉမီးတူဝ် 7 ၼႆႉ ၵႂႃႇႁဵတ်းၵေႃႉဝႃႈၵၼ်။ တူဝ် 7 ၼႆႉ ၵႂႃႇႁဵတ်းၵေႃႉ။ တူဝ် 7 ၼႆႉ ပဵၼ်ၵူၼ်းၼႃႇ ပဵၼ်ၵူၼ်းၸၢႆး ပဵၼ်ၵူၼ်းၸၢႆး။ ပိူၼ်ႈႁွင်ႉဝႃႈ ၽီဝၼ်းသဝ်ၼႆၼေႃႈ၊ ၽီဝၼ်းသဝ်။ ၸိုဝ်ႈၸဝ်ႈၼႆႉ ၸိုဝ်ႈဝႃႈ သၼိ ၼႃႇ เทพเจ้าวันเสาร์ ၼႃႇ ပဵၼ်ၵူၼ်းၸၢႆး။ ႁေၵေႃႈ ၶႂ်ႈႁဵတ်းၵေႃႉၵၼ်ၼႃႇၶႃႈၼႆႉ။ ဝၼ်းသဝ်တင်းဝၼ်းလႃးႁူၼႆႉ ၶႂ်ႈႁဵတ်းၵေႃႉၵၼ်ၼႃႇ။ သမ်ႉမႅၼ်ႈၵၼ်ၼႃႇဝႃႈ ၼႃႇ ထုၵ်ႇၵၼ်မႅၼ်ႈၵၼ် ထုၵ်ႇၶေႃးၵၼ် ထုၵ်ႇဢူၵ်းထုၵ်ႇၸႂ်ၵၼ် ႁၵ်ႉၵၼ်ၼႃႇဝႃႈ။ ၵၢင်လႂ်ၵေႃႈ သမ်ႉၸွႆႈၵၼ်။ တႄႇဝႃႈ ပဵၼ်ပိုၼ်းမၼ်းမႃး 7 ပဵၼ်တႆးၵေႃႉ 8၊ 7 ပဵၼ်တႆးၵေႃႉ 8။ ပေႃးမီး 7 ၵေႃႈမီး 8၊ ပေႃးမီး 8 ၵေႃႈမီး 7၊ ၶဝ်တိုၼ်းယူႇၸပ်းၵၼ်ၼႃႇ ၶဝ်သွင်ၵေႃႉၼႆႉၵေႃႈ ၵေႃႈဝႃႈ ၶဝ်ပဵၼ်တႆးၵေႃႉလီၵၼ်ၼႃႇ။ ပေႃးၶဝ်ယူႇၸွမ်းၵၼ်ၼႆႉ ၶဝ်ပေႉပိူၼ်ႈမူတ်းဢႃႈ၊ ပိူၼ်ႈၼႆႉ ဢမ်ႇပေႉၶဝ်လႆႈဢႃႈ၊ ၶဝ်ပေႉပိူၼ်ႈမူတ်းဢႃႈ။ ၼၼ်ႉၼႃႇ ၼၼ်ႉၼႃႇ လုင်းသြႃႇ ၵႆႉလႆႈလၢတ်ႈဝႃႈ ပေႃးၽႂ်ၶႂ်ႈပွၵ်ႈထီၵေႃႈ ၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ ၼမ်ႇပၢတ်ႈၽူင်းႁဝ်းၼႆႉ ႁႂ်ႈမီး 78 ၵေႃႈလႆႈ၊ 87 ၵေႃႈလႆႈ၊ 28 ၵေႃႈလႆႈ၊ 82 ၵေႃႈလႆႈ၊ 39 ၵေႃႈလႆႈ၊ 93 ၵေႃႈလႆႈ၊ ႁႂ်ႈယူႇဝႆႉ။ ပေႃးၸိူင်ႉၼၼ်ၼႆ မၼ်းပဵၼ်ၵူၼ်းၵႆႉတိူဝ်ႉ၊ ယူႇယူႇၵေႃႈၵႆႉတိူဝ်ႉ၊ ယူႇယူႇၵေႃႈၵႆႉတိူဝ်ႉ၊ တိူဝ်ႉထီၼႃႇ၊ ၵႆႉတိူဝ်ႉထီ ၵႆႉပွၵ်ႈထီ။ ၵွပ်ႈပိူဝ်ႈမၼ်းမီးပိုၼ်းမၼ်းမႃးၸိူင်ႉၼၼ်၊ ဢီႈသင်ၵေႃႈမီးပိုၼ်းမၼ်းၼႃႇ။ ဢမ်ႇလိူဝ်သေလႄႈ ၵူၼ်းတႅမ်ႈတူဝ်ၼပ်ႉၼႆႉၵေႃႈ မီးဢပုမ်ႇမၼ်းၼႃႇ။ ၵူၼ်းတႅမ်ႈတူဝ်ၼပ်ႉၼႆႉ မီးဢပုမ်ႇမၼ်း။ တူဝ် 1 ၼႃႇဝႃႈ၊ တူဝ် 1 ၼႆႉ မၼ်းပဵၼ်ၶွၼ်ႉၶုၼ်သိၵျႃးဝႃႈ။ ၶုၼ်သိၵျႃးၼႆႉ မီးၶွၼ်ႉလႅမ်ႈၼိုင်ႈၼႃႇ။ မၼ်းသမ်ႉဢဝ်ၵႂႃႇလူႇၸဝ်ႈယသေႉ၊ ၸဝ်ႈယသေႉၼႃႇ ႁဵတ်းၶွၼ်ႉတဝ်ႉ ၶွၼ်ႉလႅမ်ႈလဵဝ်ၼႃႇ။ ၸဝ်ႈယသေႉၼႆႉ ၵႂႃႇတၢင်းလႂ်ၵေႃႈ ဢဝ်ၶွၼ်ႉတဝ်ႉၶိတ်ႇၶျၢတ်ႈ ပဵၼ်တူဝ် 1 ဢႃႈ။ ၸဝ်ႈယသေႉၼႆႉ ယိပ်းၶွၼ်ႉ တႅမ်ႈမႃးတူဝ် 1။ တူဝ် 2 ၼႆႉသမ်ႉ ၵူၼ်းၵေႃႉၼႆႉသမ်ႉ ၵႂႃႇတူၺ်းပဵတ်းဢၼ်ယူႇၼႂ်းၼမ်ႉ။ ပဵတ်းၼႆႉ ပေႃးယူႇၼႂ်းၼမ်ႉၼႆႉ ငွၵ်းၵေႃႈႁူဝ်ႁႄၵေႃႈ ၵႂႃႇၵႂႃႇမႃးမႃး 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 ၸိူင်ႉၼႆ။ ပဵတ်းဢၼ်ယူႇၼႂ်းၼမ်ႉၼၼ်ႉ တူဝ် 2 ၼႆႉသမ်ႉ ၵႂႃႇယိူင်ႈဢဝ်တီႈၶေႃးပဵတ်းဢၼ်ယူႇၼႂ်းၼမ်ႉဢႃႈ။ ၵမ်းၼႆႉ တူဝ် 3 ၼႆႉ မၼ်းသမ်ႉ ၼူၵ်ႉသမ်ႉဝိၼ်လူင်းမႃးၼိူဝ်ၽႃႉၸိူင်ႉၼႆ။ ၼူၵ်ႉၼႆႉဝိၼ်ၸိူင်ႉၼႆ။ တူဝ် 3 ၼႆႉသမ်ႉ ဢဝ်ပိၵ်ႇၼူၵ်ႉၼၼ်ႉမႃးႁဵတ်းၼႆဝႃႈ။ ၵမ်းၼႆႉ တူဝ် 4 ၼႆႉသမ်ႉ မၼ်းႁၼ်ႁိူဝ်းသၢင်ႇၽေႃးဢႃႈ။ ႁိူဝ်းသၢင်ႇၽေႃးၼႆႉ ပိူၼ်ႈမီးသဝ်ယၢဝ်းလူင်တူၼ်ႈၼိုင်ႈ၊ ပိူၼ်ႈဢဝ်ၽႅၼ်ႇၼႆႉမတ်ႉသႂ်ႇႁေၵေႃႈ လူမ်းၼႆႉပတ်ႉ ပိဝ်လူင်းမႃးၼႂ်းၼမ်ႉၼႆႉ။ ပေႃးၶႂ်ႈႁႂ်ႈၵႂႃႇတၢင်းလႂ်ၵေႃႈ ၵူၼ်းၶတ်းႁိူဝ်း ၶတ်းၵႂႃႇတၢင်းၼၼ်ႉ၊ ၵူၼ်းၶတ်းႁူဝ်ႁိူဝ်းႁၢင်ႁိူဝ်းၼႆႉ ၶတ်းၵႂႃႇတၢင်းၼၼ်ႉ၊ လူမ်းၼႆႉသမ်ႉပတ်ႉၵႂႃႇတိၵ်းတိၵ်း။ တူဝ် 4 ၼႆႉသမ်ႉ ပဵၼ်သဝ်ႁိူဝ်းၼႆဝႃႈၼႃႇ။ ၼႆႉ ဢပုမ်ႇၼႃႇ။ ၵမ်းၼႆႉ တူဝ်ႁႃႈၼႆႉသမ်ႉ ၸဝ်ႈယသေႉ ၼႃႇ ၸဝ်ႈယသေႉ ႁဵတ်းပၼ်ၼႆဝႃႈ တူဝ်ႁႃႈၼႆႉသမ်ႉ။ ၵမ်းၼႆႉ တူဝ်ႁူၵ်းၼႆႉသမ်ႉ ၸိူဝ်ႉၽၼ်းၼႆဝႃႈ ၼႃႇ ၸိူဝ်ႉၽၼ်း။ ၵူၼ်းၼႆႉ ပေႃးဝၢၼ်ႇၸိူဝ်ႉၽၼ်းၼႆႉ ဢဝ်မႃးသႂ်ႇၼႂ်းမိုဝ်းႁႂ်ႈၼႆၼႃႇ၊ ဢဝ်မႃးသႂ်ႇၼႂ်းမိုဝ်းၵေႃႈ ယုမ်ႇပိုဝ်ႉၵႂႃႇ ယုမ်ႇပိုဝ်ႉၵႂႃႇ ယုမ်ႇပိုဝ်ႉၵႂႃႇၼႆ။ တူဝ်ႁူၵ်းၼႆႉသမ်ႉ ၵႂႃႇတူၺ်းဢၼ်ပိူၼ်ႈဝၢၼ်ႇၸိူဝ်ႉဝၢၼ်ႇၽၼ်းႁႂ်ႈတႅမ်ႈၼႃႇ။ ၵမ်းၼႆႉ တူဝ်ၸဵတ်းၼႆႉသမ်ႉ မိူဝ်ႈၶုၼ်ႁေႃၶမ်းမိူင်းဢင်းၵိတ်ႉၼႆႉ ၶဝ်ၵႂႃႇတိုၵ်းသိုၵ်းၼွၵ်ႈမိူင်းၼႃႇ၊ ၶဝ်ၵႂႃႇတိုၵ်းသိုၵ်းၼွၵ်ႈမိူင်း။ ၵမ်းၼႆႉ မၼ်းတိုၵ်းသိုၵ်းပေႉၼႆႉ မၼ်းတေၶဝ်ႈမိူင်းမႃး၊ ၵူၼ်းၼႆႉ မၼ်းၼမ်ၼႃႇ ပဵၼ်မိုၼ်ႇပဵၼ်သႅၼ်၊ ၶဝ်ၵေႃႈဢမ်ႇႁူႉၸၵ်းမၼ်း၊ ၵေႃႈဝႃႈ ၵူဝ်ၵူၼ်ႇၵူဝ်လိၼ်မႃးၼႃႇ၊ ၵူၼ်းၵႂႃႇတိုၵ်းသိုၵ်းၼႆႉၼႃႇ၊ ၶုၼ်မူၵ်ႉ သုမ်ႇႁူဝ် တူဝ်ၽႂ်မီးၵႃႈလႂ် ၽႂ်ဢမ်ႇႁၼ်ၼႃႇ။ ၼင်ႇႁိုဝ်ပိူၼ်ႈတေႁၼ်ၶုၼ်ႁေႃၶမ်း ဢလႅၵ်ႉၸၼ်ႇတိူဝ်ႇၼၼ်ႉၼႃႇ၊ ၶုၼ်ႁေႃၶမ်းဢင်းၵိတ်ႉၼၼ်ႉၼႃႇ၊ ၼင်ႇႁိုဝ်ပိူၼ်ႈတေႁၼ်မၼ်းၼႆႉ မၼ်းၵေႃႈၵႂႃႇတႅပ်းဢဝ်မႆႉတူၼ်ႈၼိုင်ႈဝႃႈၼႃႇ။ မၼ်းၸင်ႇဝႃႈ တႅပ်းဢဝ်မႆႉသၢင်း မႆႉႁူၵ်းမႆႉသၢင်း မႆႉၸရမ်း ႁႂ်ႈယၢဝ်းမီးႁႂ်ႈ 2-3 ဝႃး ဢဝ်ၽႅၼ်ႇလႅင်ၼႆႉမတ်ႉဝႃႈ၊ ဢဝ်ၽႅၼ်ႇလႅင်ၼႆႉမတ်ႉသႂ်ႇတီႈပၢႆၶွၼ်ႉမၼ်းႁေ ၵေႃႈဝႅၵ်ႇၶွၼ်ႉႁေ ၶီႇမႃႉႁႂ်ႈလႅၼ်ႈၶဝ်ႈဝဵင်းဝႃႈ၊ ၸင်ႇပဵၼ်မႃးတူဝ်ၸဵတ်းၼႆဝႃႈ၊ ၸင်ႇပဵၼ်မႃးတူဝ်ၸဵတ်းၼႃႇ။ ၵမ်းၼႆႉသမ်ႉ မႃးထိုင်တူဝ်ပႅတ်ႇ၊ ဢၼ်တူဝ်ပႅတ်ႇၼႆႉ လၢတ်ႈမိူဝ်ႈၵႆႈဢႃႈ ၶုၼ်ၽီၼၼ်ႉလႄႈ၊ တူဝ်ၵဝ်ႈၵေႃႈ ပဵၼ်ၶုၼ်ၽီၼၼ်ႉလႄႈၼႃႇ။ ၵမ်းၼႆႉ တူဝ်သုၼ်ၼႆႉသမ်ႉ လုၵ်ႉၵႃႈလႂ်မႃးၼႆ တူဝ်သုၼ်ၼႆႉသမ်ႉ ပဵၼ်ႁူးလဝ်ၼႆဝႃႈ။ ၼႂ်းမိူင်းၵူၼ်းၼႆႉ မၼ်းမီးႁူးလဝ်ဝႃႈ ပိူၼ်ႈဝႃႈ။ ပေႃးၵႂႃႇၼႂ်းထိူၼ်ႇၼႂ်းၶိူဝ်းၼႆႉ ပိူၼ်ႈဝႃႈ သတိၼႃႇ ၵူဝ်တူၵ်းႁူးလဝ်ၼႆဝႃႈ။ ပေႃးတူၵ်းႁူးလဝ်ၼႆ ၵႂႃႇပွင်ႇမိူင်းလႂ်ဢမ်ႇႁူႉ၊ မၼ်းဢမ်ႇႁၼ်တီႈပွင်ႇဝႃႈ ႁူးလဝ်ၼႆႉယႂ်ႇၼႃႇ။ ပေႃးလူင်းၵႂႃႇၼႆ ၵူၼ်းၼႆႉၵေႃႈ ဢမ်ႇဝႃႈၵူၼ်း ဢမ်ႇဝႃႈတူဝ် မီးၸႂ်တင်းသဵင်ႈၵေႃႈ တၢႆမူတ်းမူတ်းဢႃႈ တူၵ်းၵႂႃႇၼႂ်းႁူးလဝ်ဢႃႈ။ ႁူးလဝ်ၼႆႉ ၼၼ်ႉၼႃႇ ပိူၼ်ႈဢဝ်မႃးႁဵတ်းသုၼ်ၼႆဝႃႈ။ ၵွပ်ႈပိူဝ်ႈၼၼ်ၼႆ မၢႆၽူင်းၼႆႉ ၽႂ်ယႃႇပေပီးသုၼ်၊ ပေႃးၵႂႃႇသိုဝ်ႉၼႆ သုၼ်ၼႆႉ ပိူၼ်ႈဢဝ်မႃးၸိူင်ႉၼႆ လႆႈပဵၼ်ဢပုမ်ႇမၼ်း ဢထိပ်ႉပႄႇမၼ်း။ ၵမ်းၼႆႉ မႃးထိုင်ထႅင်ႈတူဝ်ၼပ်ႉ 4 5 6 ၼႃႇ။ တူဝ်ၼပ်ႉ 4 မေႃလၢတ်ႈ မေႃၸႃ မေႃဢုပ်ႇ မေႃၵၢၼ်လၢတ်ႈ ၵၢၼ်ၵပ်းသိုပ်ႇလီ။ တူဝ် 5 မီးသတိပိင်ႇၺႃႇ 4 5 5 4 ပဵၼ်ၵူၼ်းႁူႉသင်ၵေႃႈႁူႉတႄႉ သင်ႇသွၼ်ပိူၼ်ႈၵေႃႈၶႅမ်ႉ ႁေႃးတြႃးၵေႃႈၶႅမ်ႉ 4 5 5 4။ ၵမ်းၼႆႉ 5 6 6 5 ပဵၼ်ၵူၼ်းမေႃႁႃငိုၼ်း မေႃၵျၢမ်ႇ မေႃၶိုင် မေႃပွင် မေႃႁဵတ်း မေႃသၢင်ႈ မေႃၼမ်ႉၵတ်ႉတၢင်းၶႅၼ်ႇ ၵူႈၽၢႆႇၽၢႆႇ ႁဵတ်းလႆႈၼႂ်းၶၢဝ်းယၢမ်းလဵဝ်ၵၼ်ၼႆၶႃႈဝႃႈ။ ပေႃးဝႃႈ 5 6 6 5 ၼႆႉ ပဵၼ်ၵူၼ်းလၵ်းလႅမ်လႅတ်းသႅဝ်း မေႃႁဵတ်းမေႃသၢင်ႈ မေႃၶိုင်မေႃပွင် ႁဵတ်းလႆႈၼႂ်းၶၢဝ်းယၢမ်းလဵဝ်ၵၼ်ၼႆဝႃႈ။ ပေႃးၸိူင်ႉၼၼ်ၵေႃႈ 5 6 6 5 ၼႆႉၵေႃႈ ၶႅမ်ႉတႄႉတႄႉၼေႃႈ။ မိူဝ်ႈၵႆႈမီးၵူၼ်းထၢမ် ၶႃႈတေတူၺ်းပၼ်ၼႆၵမ်း။ တူၺ်းယဝ်ႉၵေႃႈ ၶႃႈတေပိၵ်ႉဢဝ်ၶႃႈၼႃႈ။ 0816486227 ဢၼ်ၼႆႉႁႃမႂ်ႇၼႃႈ။ 0947397363 ဢၼ်ၼႆႉႁႃမႂ်ႇၶႃႈ။ 09699845 351 ဢၼ်ၼႆႉၸႂ်ႈလႄႈ။ 0990092856 ဢၼ်ၼႆႉႁႃမႂ်ႇၶႃႈ။ 0666052408 ႁႃမႂ်ႇၶႃႈ။ 0658965352 ဢၼ်ၼႆႉၸႂ်ႈလႄႈၶႃႈ။ 0661493189 ဢၼ်ၼႆႉႁႃမႂ်ႇၶႃႈ။ 0656938359 ၽၢၼ်လႆႈၸႂ်ႉလႄႈၶႃႈၼႃႇ။ သမ်ႉၼႆႉသမ်ႉ 0969326632 ဢၼ်ၼႆႉၸႂ်ႉလႄႈၶႃႈ။ 098916632662 ဢၼ်ၼႆႉၸႂ်ႉလႄႈၶႃႈ။ 096956464993 ဢၼ်ၼႆႉၵေႃႈၸႂ်ႉလႄႈၶႃႈ။ 0926626631 ဢၼ်ၼႆႉႁႃမႂ်ႇၶႃႈ။ ၸွင်ႇမီးၽႂ်ထၢမ်ထႅင်ႈ၊ ပေႃးဢမ်ႇမီးၽႂ်ၵေႃႈ ပႆပိၵ်ႉဢဝ်ၶႃႈ။ ပိၵ်ႉၶိူင်ႈ ဢေႃႈၵေႃႈ ၸင်ႇပႆႁူပ်ႉၵၼ်ထႅင်ႈၼႃႈ၊ မီးၽႂ်ထၢမ်ၼေႃႈ။ မႃးထႅင်ႈၵေႃႉ 09650976657 ဢၼ်ၼႆႉႁႃမႂ်ႇၶႃႈ၊ ႁႃမႂ်ႇ။ 0644145954 ဢၼ်ၼႆႉၶႅမ်ႉဢႃႈ၊ ၶႅမ်ႉတႄႉတႄႉၶႃႈၼႆႉ။ ဢၼ်ၼႆႉၵေႃႈ ၼႆႉၶႅမ်ႉဢိူဝ်ႈ၊ 145 ဢၼ်ၼႆႉၵေႃႈၶႅမ်ႉၼႃႇ၊ 954 ဢၼ်ၼႆႉၵေႃႈၶႅမ်ႉၼႃႇ။ ၶွပ်ႈၸႂ်ၶႃႈ ပေႃႈသြႃႇ ၶွပ်ႈၸႂ်ၶႃႈ။ 0945803067 2 ႁႃမႂ်ႇၶႃႈ၊ ႁႃမႂ်ႇ။ ဢၼ်ၼႆႉ ၸႂ်ႉဢမ်ႇလႆႈၶႃႈၼႃႇ၊ ၸႂ်ႉဢမ်ႇလႆႈၶႃႈ ႁႃမႂ်ႇ။ ပေႃးႁဝ်းဝႆႉသတိလီလီၼႆႉ ႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ႁဝ်း၊ ႁဝ်းလူဝ်ႇၵိၼ်တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီမၼ်းၼႃႇ၊ ႁဝ်းတေလႆႈလွတ်ႈၽေး ဢႃႇယုယိုၼ်းယၢဝ်း။ ႁဝ်းတေၸႂ်ႉမၢႆၽူင်းၵေႃႈ လိူၵ်ႈၸႂ်ႉဢၼ်လီမၼ်းၼႃႇ၊ မၼ်းတေမီးၽွၼ်းလီတေႃႇတူဝ်ႁဝ်း၊ မၼ်းတေၸွႆႈႁဝ်းႁႃငိုၼ်း ၸွႆႈႁဝ်းလွင်ႈၼႃႈၵၢၼ်တၢင်းငၢၼ်း ၵူႈမဵဝ်းမဵဝ်းလီၶိုၼ်ႈ၊ ယဝ်ႉၵေႃႈ ၸွႆႈပၢႆးယူႇလီႁဝ်းၶႅမ်ႉၼႃႇ။ ယႃႇပေသိူဝ်းလၢႆငိုၼ်း၊ ပုၼ်ႈတႃႇတူဝ်ၸဝ်ႈၵဝ်ႇလႆႈလီ ၵေႃႈ လူဝ်ႇလႆႈၵိၼ်ဢၼ်လီလီ၊ လူဝ်ႇလႆႈၸႂ်ႉဢၼ်လီလီ၊ ၸင်ႇၵွႆႈမႅၼ်ႈမဵဝ်းမၼ်းၼႃႇ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ။ ဢၼ်ႁဝ်းပိုင်ႈလႆႈၼႆႉ မီးတူဝ်ၸဝ်ႈၵဝ်ႇၵူၺ်း။ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး။ ပေႃးၵႂၢမ်းတႆးပိူၼ်ႈဝႃႈ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ၊ တူဝ်ၵဝ်ႇပဵၼ်တီႈပိုင်ႈၸဝ်ႈၵဝ်ႇ၊ တူဝ်ၸဝ်ႈၵဝ်ႇပဵၼ်တီႈပိုင်ႈၸဝ်ႈၵဝ်ႇ။ လိူဝ်သေပိုင်ႈၸဝ်ႈၵဝ်ႇၼႆႉ ဢမ်ႇၸၢင်ႈပိုင်ႈၽႂ်။ ဢၼ်လီလိူဝ်ပိူၼ်ႈၵေႃႈ ပိုင်ႈတူဝ်ၸဝ်ႈၵဝ်ႇၼႆႉလႄႈ။ ႁဝ်းလူဝ်ႇမေႃ ႁၵ်ႉသႃလုမ်းလႃး ပၢႆးယူႇလီတူဝ်ၸဝ်ႈၵဝ်ႇ၊ ႁဝ်းလူဝ်ႇမေႃတူၺ်းၶိုၼ်း ႁူႉၸၵ်းၶိုၼ်းတူဝ်ၸဝ်ႈၵဝ်ႇလီလီ။ ဢၼ်ၼႆႉတေပဵၼ်လွင်ႈလီလိူဝ်ပိူၼ်ႈ။ 099847730288 ႁႃမႂ်ႇၶႃႈ။ 0992236579 ဢၼ်ၼႆႉလႄႈ ၸႂ်ႈလႄႈၶႃႈ၊ ၸႂ်ႈလႄႈ။ 09767299158 ဢၼ်ၼႆႉမီး 67 ၼႃႇ ႁႃမႂ်ႇ။ 0815787534။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ပေႃးၺႃးမႂ်ႇၵေႃႈ သိုဝ်ႉမႂ်ႇႁိုဝ်ၼႃႇ၊ ပေႃးသိုဝ်ႉမႂ်ႇၵေႃႈ သိုဝ်ႉလီလီ။ ၸိူင်ႉႁိုဝ်ၵေႃႈ ႁဝ်းတေသိုဝ်ႉမႂ်ႇၵေႃႈ သိုဝ်ႉၶႅမ်ႉၶႅမ်ႉ။ 0982995966 ဢၼ်ၼႆႉလီဢႃႈ။ 0993168389 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 0997097982 ဢၼ်ၼႆႉဢဝ်ပႅတ်ႈ ႁႃမႂ်ႇ။ 0943366395။ ဢၼ်ၼႆႉ ၶႅမ်ႉတႄႉ ဢၼ် 6395 ၼႆႉ မိူဝ်ႈလဵဝ်ၼႆႉ ၵႃႈၼႃႇဝႃႈ 6395 ၼႆႉ မီးၵူၼ်းႁႃမၼ်းၼႃႇ ရႃးၶႃးၵႃႈၼႃႇ ပဵၼ်သႅၼ်ပဵၼ်လၢၼ်ႉဝႃႈ။ မၼ်းလင်ၼႃႇ 6395 ၼႆႉ လင်ၼႃႇ။ ပေႃးမီးၵေႃႈ ၸႂ်ႉၵူႈဝၼ်းၼႃႇ ထူဝ်းၵူႈဝၼ်း။ ပေႃးသူသိုဝ်ႉႁႄ သူဢမ်ႇထူဝ်းၼႆၼႃႇ ထၢတ်ႈမၼ်းၶိုၼ်ႈ တွင်ႈထူဝ်းၵူႈဝၼ်း။ လူဝ်ႇလႆႈထူဝ်းၵူႈဝၼ်းၼႃႇ ထူဝ်းၵၢင်ၼႂ်ၵၢင်ၶမ်ႈ ထူဝ်းႁႃၽႂ်ၵေႃႈလႆႈၼႃႇ။ 0804293966 ဢၼ်ၼႆႉၵေႃႈ ၸႂ်ႈလႄႈ ၸႂ်ႈလႄႈ။ ၵူၺ်းၵႃႈ ပေႃးဢဝ် 66 ၵႂႃႇဝႆႉတၢင်းပၢႆၼႆႉ ၵိၼ်ၵျေႃႇထူၼ်ႈၼေႃႈ။ ၵူၼ်းဢဝ် 66 ၵႂႃႇဝႆႉတၢင်းပၢႆၼႆႉၼႃႇ တၢင်းၵိၼ်လီ တၢင်းၵိၼ်ဝၢၼ် မီးၵႃႈလႂ်ၵေႃႈယဝ်ႉ တိုၼ်းၵႂႃႇႁႃၵိၼ်။ ၶႂ်ႈၵႃႈၵႃႈႁိုဝ်ၵေႃႈၵႃႈ တိုၼ်းသိုဝ်ႉၵိၼ် ၵေႃႈဝႃႈၶႂ်ႈၵိၼ်ၼႃႇ။ ၵႆၵႃႈႁိုဝ်ၵေႃႈၵႆဢႃႈ ၵွပ်ႈပိူဝ်ႈၶႂ်ႈၵိၼ်ဢႃႈ တိုၼ်းၵႂႃႇႁႃၵိၼ်ဢႃႈ။ 66 ၼႆႉၼႃႇ တၢင်းၵိၼ်ၼႆႉ လိူၵ်ႈၵိၼ် မၼ်းၵျိူၵ်ႈၵိၼ်ဢၼ်လီဢၼ်ဝၢၼ်ၼၼ်ႉၼႃႇ ၼႃႇ။ မၼ်းပဵၼ်ၵူၼ်းၵျေႃႇ 66 ၼႃႇ ၵျေႃႇ လီယူႇၶႃႈ။ ပေႃးမီးငိုၼ်း ပေႃးမီးငိုၼ်းၵေႃႈ သိုဝ်ႉၵိၼ်ၵျေႃႇၵျေႃႇၼႃႇ။ 7943625998 ၸႂ်ႈလႄႈၶႃႈ။ 093544527 ႁႃမႂ်ႇၶႃႈ။ 09684297965 ၸႂ်ႈလႄႈၶႃႈ။ 09673267867 ႁႃမႂ်ႇၶႃႈ။ ဢေႃႈ သၢႆမူ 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 မီးလၢႆပိူဝ်ႇၵၼ် လၢႆပိူဝ်ႇ ပိူဝ်ႇမီးတႄႉၼႆႉ ပိူဝ်ႇ ပိူဝ်ႇမီးလၢႆပိူဝ်ႇ။ ဢမ်ႇႁၼ် ဢမ်ႇႁၼ်။ ဢေႃႈ ၼႆႉႁႃႉ တၢမ်ၸႂ် တႅမ်ႈမႃးမႂ်ႇလႄႈ ၶႂ်ႈႁႂ်ႈတူၺ်းပၼ်ၵေႃႈ ပေႃးၶႂ်ႈႁႂ်ႈလုင်းသြႃႇတူၺ်းပၼ်ၵေႃႈ တႅမ်ႈမႃးမႂ်ႇၶႃႈ။ ယိၼ်းလီတီႈတေတူၺ်းပၼ်ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈ ၵေႃႉလႂ်ထၢမ်မႃးလႄႈ ဢမ်ႇလႆႈတူၺ်းၵေႃႈ ယွၼ်းၵၼ်ႇတေႃးၼႃႇ ယွၼ်းၵၼ်ႇတေႃး ယွၼ်းၵၼ်ႇတေႃး ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်။ မၢင်ၵေႃႉၵေႃႈ ဢၢၼ်ႇၺႃးၼႃႇ ၶၢမ်ႈၵႂႃႇၶၢမ်ႈမႃးၵေႃႈမီး၊ မၢင်ၵေႃႉၵေႃႈ ဢမ်ႇလႆႈလၢတ်ႈတေႃႇၶိုၼ်း ၸိူင်ႉၼႆၵေႃႈ ယွၼ်းၵၼ်ႇတေႃးၼႃႇ။ ပေႃးဝႃႈ ၶဝ် ယၢမ်ႈပဵၼ်ၵူၼ်းတီႈဢမ်ႇႁူႉသင် မိူဝ်ႈၵူႈပွၵ်ႈ ၶႃႈၵေႃႈထၢမ်ပိူၼ်ႈၵႂႃႇ ပေႃးပိူၼ်ႈတွပ်ႇၼႆ ၶႃႈၸႂ်လဵၵ်ႉၼႃႇ။ ၼႆႉ တေႃႈလဵဝ်ၼႆႉ ၶႃႈႁဝ်းႁဵၼ်းႁူႉမႃးယဝ်ႉၵေႃႈ ပေႃးသူၸဝ်ႈထၢမ်မႃး ပေႃးၶႃႈဢမ်ႇလႆႈတွပ်ႇၵေႃႈ ယွၼ်းၵၼ်ႇတေႃးဢွၼ်တၢင်း ယႃႇပေၸႂ်လဵၵ်ႉၼႃႇ။ ၶိုၼ်းထၢမ်မႃးထႅင်ႈ တႅမ်ႈထႅင်ႈ ထၢမ်ထႅင်ႈ တႅမ်ႈထႅင်ႈ ထၢမ်ထႅင်ႈ ထၢမ်သမ်ႉသမ်ႉ ထၢမ်ၶိူဝ်းၶိူဝ်းယႂ်ႇယႂ်ႇ ၵေႃႈတေၺႃးၵၼ်ၼႂ်းဝၼ်း မၼ်းတေလႆႈတွပ်ႇၵၼ်ၼႂ်းၵမ်း ထၢမ်ထႅင်ႈ ထၢမ်ထႅင်ႈ ထၢမ်သမ်ႉသမ်ႉ ထၢမ်ၶိူဝ်းၶိူဝ်းယႂ်ႇယႂ်ႇၼႃႇ။ ယႃႇပေပၢႆႈပႅတ်ႈၵၼ်ၼႃႇ။ ႁႂ်ႈၵႆႉၵႆႉလၢတ်ႈတေႃႇၵၼ်တိၵ်းတိၵ်း မၼ်းတေၶိုၼ်းလႆႈလၢတ်ႈတေႃႇၵၼ်ၵူၺ်း။ ဝႆႉၸႂ်ယဵၼ်ၸႂ်ယၢဝ်းၼႃႇ ဝႆႉၸႂ်ယဵၼ်ၸႂ်ယၢဝ်းႁႂ်ႈ တႅမ်ႈၶဝ်ႈမႃးထၢမ်တိၵ်းတိၵ်းၶႃႈ။ ၶႂ်ႈထၢမ်သင်ၵေႃႈ 0948283267 ၼႃႇ ႁႃမႂ်ႇၼႃႇလုၵ်ႈ ႁႃမႂ်ႇ 37 ၼႆႉ တုၵ်ႉၶၼႃႇ။ 09979688697 ဢလူဝ်း ၼႆႉ ၶႅမ်ႉၸႃႉ။ 68 ၵေႃႈ မီးငိုၼ်းၼမ်ဢိူဝ်ႈ၊ 69 ၵေႃႈ မီးငိုၼ်းၼမ်ဢိူဝ်ႈ။ ၼႃႇ။ 68 ၵေႃႈ ငိုၼ်းၼမ်ဢႃႈ မီးငိုၼ်းလီၼႃႇ။ 68 ၼႆႉ လႆႈငိုၼ်းလီၼႃႇ။ ၵူၼ်းၸႂ်ႉ 68 ၼႆႉ ယႃႇပေထၢင်ႇလဵၵ်ႉဢႃႈ။ ၵူၼ်းၸႂ်ႉ 68 ၼႆႉၼႃႇ မီးငိုၼ်းလီၵႄႈ လႆႈငိုၼ်းလီၵႄႈၼႃႇ 68 ၼႆႉၼႃႇ။ 68 ၼႆႉ လႆႈၼမ်လိူဝ် 69 ၼႃႇ လႆႈၼမ်လိူဝ် 69 68 ၼႆႉ။ 063 519 385 ဢၼ်ၼႆႉ ၸႂ်ႉလႆႈၶႃႈ။ 063 5488 984။ ၸႂ်ႉတႄႉ ၸႂ်ႉလႆႈတင်းသွင်ဢၼ်ၼေႃႈ၊ ၵူၺ်းၵႃႈ လႆႈသတိယူႇ တင်းသွင်ဢၼ်။ ဢၼ်ထီႉၼိုင်ႈၼႆႉ ၶႅမ်ႉဢႃႈ၊ ဢၼ်ထီႉၼိုင်ႈၼႆႉ ပဵၼ် 95 ၼႃႇ၊ 95 တင်းပၢႆ၊ ဢၼ်ၼႆႉ ၶႅမ်ႉဢႃႈ။ ဢၼ်ထီႉသွင်ၼႆႉ ပၢႆပဵၼ် 84၊ 84 ၼႆႉ ပိူၼ်ႈဝႃႈ ႁဝ်းၸၢင်ႈလႆႈၵႂႃႇႁဵတ်းၵေႃႉၵူၼ်းၽိတ်းဢႃႈ ၼႃႇ 84 ၼႆႉၼႃႇ။ ပေႃးႁဝ်းႁဵတ်းၵေႃႉၽႂ်ၵေႃႈယဝ်ႉ တူၺ်းလီလီ ၼႃႇ တူၺ်းလီလီ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ သၢၼ်ႇၵွင်းမၢၵ်ႇၵွင်းထွင်းၵိ လူႇၵွင်းမၢၵ်ႇၵွင်းပွင်းၵိ ၼႆႉ ၵႂၢမ်းမၢၼ်ႈၼႃႇ။ ပေႃးႁဵတ်းၵေႃႉၵၼ်တူၺ်း ၸင်ႇၵွႆႈႁူႉ ယႃႇပေယုမ်ႇပိူၼ်ႈၼႃႇ။ ပေႃးဝႃႈ ၵေႃႉလႂ်ၸႂ်ႉ 84 48 ၼႆႉ ယႃႇပေၵိုင်ႉၵၢင်ႉယုမ်ႇပိူၼ်ႈၼၼ်ႉၶႃႈ။ တူၺ်းလီလီ ၼႃႇ တူၺ်းလီလီ တူၺ်းၸွမ်းၵၼ်ၵႂႃႇ။ ပေႃးမွၵ်ႈ 6 လိူၼ်ၼႆ တေႁၼ်ၼႃႇ ဢၵျၢင်ႉပဵၼ်ၸိူင်ႉႁိုဝ်။ ၸွင်ႇၸႂ်ႈၵူၼ်းလီႁႃႉ၊ ၸွင်ႇတေဢၵူဝ်လႆႈႁႃႉ၊ ၸွင်ႇတေပိုင်ႈလႆႈႁႃႉ ၸိူင်ႉၼႆ တေႁၼ်မႃးၵပ်းၼႃႈၵပ်းတႃၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၵိုင်ႉၵၢင်ႉယုမ်ႇၽႂ်ၼႃႇ။ ႁႂ်ႈတူၺ်းၶၢဝ်းယၢဝ်း 6 လိူၼ် ၸင်ႇၵွႆႈတေႁူႉဝႃႈ ပဵၼ်ၵူၼ်းၸိူင်ႉႁိုဝ်ၼႃႇ။ 092 641 65 965။ ဢူဝ်ႈ ၶႅမ်ႉၵႄႈၼႆႉ ၶႅမ်ႉတႄႉတႄႉၶႃႈၼႆႉ။ 65 ၼႆႉ ပဵၼ်သထေးၼႃႇ။ 659 ၼႆႉသမ်ႉ ပဵၼ်ယုၵ်ႉ မိူဝ်ႈလဵဝ်ၼႆႉၶႃႈ ယုၵ်ႉ တင်ႈတႄႇပီၼႆႉၵႂႃႇၼႆႉ 659 ၼႆႉ 659 ဢႃႈ 596 ဢႃႈၼႆႉ ပၼ်ဢၵျူဝ်းၼမ်ထူၼ်ႈဢႃႈ ပေႃးၽႂ်မီး တေလႆႈႁပ်ႉ ပိူၼ်ႈႁွင်ႉဝႃႈ ၵၢပ်ႈပၢၼ်မၼ်းၼႃႇ တေႃႈလဵဝ်ၼႆႉ ၵၢပ်ႈပၢၼ်တူဝ်ၼပ်ႉ 596 695 ၼႆႉလႄႈၼႃႇ ၵၢပ်ႈပၢၼ်ၼႃႇ မၼ်းပဵၼ်ၵၢပ်ႈပၢၼ်မၼ်း လႆႈဢၵျူဝ်းၼမ် ၼႆႉၵေႃႈၼႆႉတႄႉ မီးၶႅမ်ႉၵႄႈၼႃႇ။ 096 84 380 327 ဢၼ်ၼႆႉ ႁႃမႂ်ႇၼႃႇ။ 096 8925 7500 ဢၼ်ၼႆႉ ႁႃမႂ်ႇၶႃႈ။ 097 943 62598 ၸႂ်ႉလႆႈၶႃႈ ၸႂ်ႉလႆႈၼႃႇ ၸႂ်ႉလႆႈ။ 063 519 3895 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ 061 792 6394 ၼႃႇ 6394။ ပေႃး 6394 ၼႆႉ ႁဵတ်းၵၢၼ်ၶွမ်ႇပိဝ်ႇတိူဝ်ႇ ႁဵတ်းၵၢၼ်ၶွမ်ႇပိဝ်ႇတိူဝ်ႇ ႁဵတ်းၵၢၼ်သွမ်ႈၾူၼ်း သွမ်ႈမိုဝ်းထိုဝ် သွမ်ႈ ပိူၼ်ႈႁွင်ႉဝႃႈ ၵႂၢမ်းတႆးဝႃႈ မေးၼေႃႈ၊ မေးၸၢၵ်ႈ မေးၵႅတ်ႉသႅတ်ႉ မေးၶွမ်ႇပိဝ်ႇတႃႇ မေးၾူၼ်းၼႆႉၼႃႇ။ 6394 ၼႆႉၼႃႇ မၼ်းပဵၼ်ၵူၼ်းတီႈ မေးလႆႈၼမ်လိူဝ်ပိူၼ်ႈၼႃႇ။ ပေႃးဝႃႈလႅတ်းၼႃႇ ဢွၵ်းဢွင်လႅတ်း ၺၢၼ်ႇလႅတ်း။ 065 896 5352 ၸႂ်ႉလႆႈၶႃႈ။ 094 504 402563 ၼႃႇ ႁႃမႂ်ႇၶႃႈ။ 095 251 711။ ဢဝ်ပၼ်ၵူၼ်းၸၢႆးၸႂ်ႉႁႂ်ႈလႆႈၼႃႇ။ ၵူၼ်းယိင်းၼႆႉ ပိူၼ်ႈဢမ်ႇပေႃးလႅပ်ႈဢၼ်ၼႆႉ လႅပ်ႈတႃႇၵူၼ်းၸၢႆးၵူၺ်း။ 095 251 711 ၼႆႉၼႃႇ ပၼ်ၵူၼ်းၸၢႆးၸႂ်ႉႁႂ်ႈလႆႈ။ 096 8429 7965 ၶႅမ်ႉဢႃႈၼႆႉ ၶႅမ်ႉဢႃႈ။ 081 3922 989 ဢၼ်ၼႆႉၵေႃႈ ၶႅမ်ႉၶႃႈ။ ၶႅမ်ႉ။ ဢေႃႈ ဢၼ်ၼႆႉဝႃႈ မိူဝ်ႈၵႆႈၼႆႉ တေဝႃႈ ၸႂ်ႈလႄႈ ၸႂ်ႈလႄႈ ယိၼ်းၸူမ်းၼမ်ၼမ်ၶႃႈ။ 09953399562 ဢၼ်ၼႆႉၵေႃႈ ၶႅမ်ႉ ပေႃးဢဝ်သွင်ၵႂႃႇဝႆႉတၢင်းပၢႆတႄႉ ပေႃးပဵၼ်ၵူၼ်းယိင်းတႄႉ လီႁၵ်ႉဢႃႈ၊ ပေႃးပဵၼ်ၵူၼ်းၸၢႆးတႄႉ ၸႂ်ဢူၼ်ႈ ၸႂ်ဢွၼ်ႇ ဢိတ်းၼိုင်ႈ ဝႃႈၸိူင်ႉၼၼ်ၼႃႇ။ ၵူၼ်းၸၢႆးၼႆႉ ပေႃးၸႂ်ဢူၼ်ႈ ၸႂ်ဢွၼ်ႇၼႆႉ မၼ်းပေႃးလႅပ်ႈၼႃႇ။ ၵူၼ်းၸၢႆးၼႆႉ လူဝ်ႇပဵၼ်ၽူႈၼမ်း၊ လူဝ်ႇလႆႈႁတ်းႁၢၼ်၊ လူဝ်ႇလႆႈၵႅၼ်ႇၶႅင်၊ လူဝ်ႇလႆႈမီးႁႅင်းတူဝ်ႁႅင်းၸႂ်၊ ႁႅင်းထၢတ်ႈၸႂ်၊ ႁႅင်းပၢႆးၸႂ်၊ ႁႅင်းတိၼ်ႁႅင်းမိုဝ်း၊ ႁႅင်းသတိပိင်ႇၺႃႇ၊ မၼ်းလူဝ်ႇၶိုင်ၶမ်ႈမၼ်ႈၵိုမ်း ၵႅၼ်ႇၶႅင် တႅတ်ႈသႅဝ်း၊ မၼ်းၸင်ႇၵွႆႈလႅပ်ႈၵူၼ်းၸၢႆး။ 0949547932 ၸႂ်ႈလႄႈၶႃႈ။ တဵမ်ၸူဝ်ႈမူင်းႁႃႉ။ ဢူဝ်ႈ ဝႆးၸႂ်လႃႈ ၼႃႇလီႇၼႆႉ တဵမ်ၵႂႃႇလႄႈၼႃႇ။ ပေႃးၼၼ်ၵေႃႈ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇဝႃႈ တဵမ်ၸူဝ်ႈမူင်းဢဝ်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။